မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈတင်းသဵင်ႈၶႃႈ။ လၢတ်ႈၼႄလွင်ႈ ႁႅင်းထၢတ်ႈတူဝ်ၼပ်ႉ ႁႅင်းထၢတ်ႈတူဝ်ၼပ်ႉ ပေႃးႁဝ်းၵႂႃႇသိုဝ်ႉမၢႆၽူင်း ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၶႃႈၼေႃႈ။ ပေႃးႁဝ်းၵႂႃႇသိုဝ်ႉမၢႆၽူင်း မၢႆၸၢၵ်ႈလၢတ်ႈ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း။ ပေႃးၵႂႃႇသိုဝ်ႉမၢႆၽူင်း ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၶႃႈၼေႃႈ။ မိူဝ်ႈၵၢင်ဝၼ်းၶႃႈၵေႃႈ လႆႈလၢတ်ႈၵႂႃႇၵမ်ႈၽွင်ႈယဝ်ႉ။ ၵူၺ်းၵႃႈ ၸဝ်ႈရႁၢၼ်းၸဝ်ႈၶဝ်သမ်ႉ ၶဝ်ႈမႃးၼမ်လႄႈ ၶႃႈၵေႃႈ ဢမ်ႇတၼ်းလႆႈသပ်းလႅင်းၼႄၵႂၢင်ႈ မၼ်းပႆႇပဵင်းပေႃးၸႂ်ၼႃႇ မၼ်းပႆႇၵႄႇၼပ်ႉ လွင်ႈဢၼ်ၶႂ်ႈလၢတ်ႈၼၼ်ႉ လႆႈၶိုၼ်းမႃးလၢတ်ႈသမ်ႉ လၢတ်ႈသမ်ႉသမ်ႉ ထႅင်ႈ မိူဝ်ႈလဵဝ်ၼႆႉ ထႅင်ႈပွၵ်ႈၼိုင်ႈ ၼင်ႇႁိုဝ်လႄႈ ပေႃႈမႄႈပီႈၼွင်ႉႁဝ်း ၸိူဝ်းဢၼ် ဝႃႇသၼႃႇပႃး တေၶဝ်ႈၸႂ်ၼႃႇ တေလႆႈၶဝ်ႈၸႂ် ႁႂ်ႈၶဝ်ႈၸႂ်ဝႃႈ ပေႃးၵႂႃႇသိုဝ်ႉ မၢႆၸၢၵ်ႈလၢတ်ႈၼႆႉ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း ႁႂ်ႈၶဝ်ႈၸႂ်ဝႆႉ ဢၼ်ၼႆႉဢၼ်လဵဝ်ၶႃႈၼႃႇ ႁႂ်ႈလႆႈၶဝ်ႈၸႂ်ဝႆႉ ၵူႈၵေႃႉၵူႈၸဝ်ႈၼႃႇ ပွင်ႇၸႂ်လႅင်းၸႂ်ဝႆႉဝႃႈ ပေႃးၵႂႃႇသိုဝ်ႉမၢႆၸၢၵ်ႈလၢတ်ႈၼႆႉ ပေႃးၵႂႃႇသိုဝ်ႉမၢႆၽူင်းၼႆႉ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း ဢၼ်ၼႆႉႁႂ်ႈဝႆႉၼႂ်းဢူၵ်းၼႂ်းၸႂ် ႁင်းၽႂ်ႁင်းမၼ်းၼႃႇ။ ႁဵတ်းသင်လႄႈ သုၼ်မၼ်းဢဝ်တူဝ်လဵဝ်ၵူၺ်းလႃႇၼႆ ၵွပ်ႈပိူဝ်ႈဝႃႈ သုၼ်ၼႆႉမၼ်းပဵၼ်ယေႃးၵႃႇ သုၼ်ၼႆႉပဵၼ်တၢင်းပဵၼ်ၼႃႇ သုၼ်ၼႆႉပဵၼ်ယေႃးၵႃႇ ပဵၼ်တၢင်းပဵၼ် ပဵၼ်မဵဝ်းၼိုင်ႈ မဵဝ်းၼိုင်ႈ မဵဝ်းၼိုင်ႈ ႁႂ်ႈၼႆ ပေႃးပဵၼ်မဵဝ်းၼိုင်ႈယဝ်ႉ ယဝ်ႉမဵဝ်းၼိုင်ႈ မဵဝ်းၼိုင်ႈယဝ်ႉ ယဝ်ႉမဵဝ်းၼိုင်ႈ မၼ်းတေပဵၼ်ၵႂႃႇ ၸိူင်ႉၼင်ႇၼၼ်လႄႈ ယႃႇပေၸႂ်ႉသုၼ်ၼႆ ႁဝ်းၶႃႈလၢတ်ႈၼႄ ၽူႈထွမ်ႇငိၼ်းႁဝ်းၶဝ် သုၼ်ၼႆႉ ႁႂ်ႈမၼ်းမီးတူဝ်လဵဝ်ၵူၺ်း။ ၵမ်းၼႆႉ ၶႃႈတေသိုပ်ႇလၢတ်ႈၼႄဝႃႈ သုၼ်ပဵၼ်ယေႃးၵႃႇၼမ်ၼႃႇ ပေႃးမီးသုၼ်သွင်တူဝ်သၢမ်တူဝ် ယေႃးၵႃႇၵေႃႈ လၢႆမဵဝ်းၼႃႇၶႃႈၼေႃႈ။ ၵမ်းၼႆႉသမ်ႉ ပေႃးပဵၼ် 01 ၼႃႇ ၵမ်းၶႂ်ႈပိၵ်ႉတြႃးႁႂ်ႈၵမ်းၼႃႇ သဵင်မၼ်းတေၵႂႃႇမႃးၶဝ်ႈၼၼ်ႉ။ ပေႃးဝႃႈၵႂႃႇသိုဝ်ႉမၢႆၸၢၵ်ႈလၢတ်ႈ ၵႂႃႇသိုဝ်ႉမၢႆၽူင်း ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၼႆၶႃႈ။ ဢၼ်တီႈၶႃႈမႃးလၢတ်ႈၼႄၼႆႉ ၶႃႈတေလၢတ်ႈၼႄဢထိပ်ႉပႄႇမၼ်း ၶႃႈတေလၢတ်ႈၼႄတီႈပွင်ႇမၼ်း ၶႃႈတေလၢတ်ႈၼႄ ၵႂၢမ်းမၢႆတူဝ်ၼပ်ႉ ႁႅင်းထၢတ်ႈတူဝ်ၼပ်ႉ မၼ်းပၼ်ပဵၼ်ထၢတ်ႈ မိူၼ်ၼင်ႇၵႂၢမ်းတႆးႁဝ်းဝႃႈ ၾႆးထၢတ်ႈ။ ၾႆးထၢတ်ႈၼႆႉ ပေႃးႁဝ်းၼဵၵ်းၼဵၼ်မၼ်းၵေႃႈ မၼ်းလႅင်းဢႃႈ၊ ၵွပ်ႈပိူဝ်ႈဝႃႈ ၾႆးမၼ်းၸပ်းသႂ်ႇမၢၵ်ႇထၢတ်ႈၶႄးမၼ်းသေ ပိူၼ်ႈႁွင်ႉဝႃႈ ၾႆးသၢႆ။ ၵူၺ်းၵႃႈ တူဝ်ၼပ်ႉဢၼ်ႁဝ်းၶႃႈၸႂ်ႉၼႂ်းၽူင်းႁဝ်းၶႃႈၼႆႉ သမ်ႉပဵၼ် ၸႂ်ႉမၢၵ်ႇထၢၼ်ႇ ၸႂ်ႉပႅတ်ႉထရီႇ။ ပေႃးႁဝ်းၼဵၵ်း ၼဵၵ်း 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 ပွင်းတဵမ် 10 တူဝ် ႁဝ်းလၢတ်ႈတေႃႇၽႂ်ၵေႃႈ ပိူၼ်ႈၵေႃႈ ႁႄႇလူဝ်ႇ မႂ်ႇသုင်ၶႃႈ လႆႈယိၼ်းယဝ်ႉၶႃႈ ဝႃႈႁိုဝ်ၶႃႈ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ ၼႆ လၢတ်ႈတေႃႇၵၼ်လႆႈ။ လွင်ႈႁႅင်းထၢတ်ႈတူဝ်ၼပ်ႉ ဢၼ်ၸႂ်ႉၼႂ်းမၢႆၽူင်းၼႆႉသမ်ႉ ႁႂ်ႈလႆႈၸႂ်ႉဢၼ်လီမၼ်းၼႃႇ။ လိူၵ်ႈဢဝ်ႁင်းၽႂ်မၼ်း ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉ ယူႇတီႈလႂ်ၵေႃႈ သိုဝ်ႉတီႈၼၼ်ႈၼႃႇ။ ႁဝ်းၵေႃႈဝႃႈ ပိူၼ်ႈၶၢႆၵူႈတီႈၼႆၵေႃႈ ႁဝ်းလၢတ်ႈၼႄ ႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် လႆႈႁူႉဝႆႉ။ သုၼ်ၼႃႇ ပေႃးမၼ်းမီးသွင်တူဝ်ၼႆႉ ပဵၼ်ယေႃးၵႃႇ ပဵၼ်ယေႃးၵႃႇတၢင်းပဵၼ်ၼမ်။ ပေႃးပဵၼ်သုၼ်ၸပ်းတူဝ်ၼိုင်ႈၼႃႇ သုၼ်တင်းတူဝ်ၼိုင်ႈၸပ်းၵၼ် 01 သမ်ႉပဵၼ်ႁူဝ်ၸဵပ်း ႁူဝ်ယဵၼ်း ႁူဝ်ၶႆႈၽၢႆႇလဵဝ် ပဵၼ်သၢႆတႃဢမ်ႇလီ သၢႆတႃမူဝ်း ႁႅင်းတႃလူႉ ဢမ်ႇၼၼ်ၵေႃႈ ၼႂ်းၵွၵ်းႁူႁဝ်း တေပဵၼ်ႁေမဵဝ်းမဵဝ်း မၢင်ၵေႃႉၵေႃႈ ႁူၼၵ်း ႁူလိုင်ႇ မၢင်ၵေႃႉၵေႃႈ တႃမူဝ်း မၢင်ၵေႃႉၵေႃႈ ပဵၼ်ႁူဝ်ၸဵပ်း ႁူဝ်ၶႆႈ ၸိူဝ်းၼၼ်ႉ ႁူဝ်ၶႆႈၽၢႆႇလဵဝ် ၸိူဝ်းၼၼ်ႉ ၼႆႉပဵၼ်လွင်ႈၸႂ်ႉတူဝ် 01 ပေႃးမီး 01။ ၵမ်းၼႆႉ ပေႃးပဵၼ် 02 သမ်ႉ မၼ်းပဵၼ်ႁိုဝ်ၼႆ ပေႃးပဵၼ် 02 သမ်ႉ မႆႈၼႃႇၵေႃႈ ယူႇဢမ်ႇလႆႈ ၵတ်းၼႃႇၵေႃႈ ယူႇဢမ်ႇလႆႈ ပိူၼ်ႈၽုၺ်ႇဢႄးၵေႃႈ ယူႇဢမ်ႇလႆႈ ပိူၼ်ႈၽုၺ်ႇၽတ်ႉလူမ်းၵေႃႈ ဢမ်ႇၶၢမ်ႇလႆႈ ၵွပ်ႈပိူဝ်ႈဝႃႈ ၶဝ်ပဵၼ်ၵူၼ်းၽႄႉဢႃႇၵၢတ်ႇၼႃႇၶႃႈၼေႃႈ ၽႄႉဢႃႇၵၢတ်ႇ ပိူၼ်ႈၽုၺ်ႇၽတ်ႉလူမ်းၵေႃႈ ဢမ်ႇလႆႈ ပိူၼ်ႈၽုၺ်ႇဢႄးၵေႃႈ ဢမ်ႇလႆႈ ၶဝ်ၼႆႉ ၶဝ်လႆႈယူႇတီႈထမ်ႇမၸၢတ်ႈၵူၺ်း ပေႃးဝႃႈၵႂႃႇၺႃးၽတ်ႉလူမ်း ၶဝ်ၵေႃႈပၢႆႈၵမ်းလဵဝ် ၵႂႃႇၺႃးဢႄး ၶဝ်ၵေႃႈပၢႆႈၵမ်းလဵဝ်ၶႃႈ။ 02 ၵေႃႈ ပဵၼ်ယေႃးၵႃႇ လွင်ႈၵၢၼ်ငိုၼ်းၵေႃႈ ဢမ်ႇလီ လွင်ႈတွင်း တႃႇတေတွင်းၼႃႇ ပိူၼ်ႈဝႃႈတွင်းဝႆႉၼႃႇ ၼႆမၼ်းၵေႃႈ ဢမ်ႇမေႃတွင်းၼႃႇ ပဵၼ်ၵူၼ်းလူင်လူင်လိုမ်းလိုမ်းၼႃႇ ယဝ်ႉၵေႃႈ တၢင်းႁၵ်ႉၵေႃႈ ဢမ်ႇလီ ၽၢႆႇတၢင်းႁၵ်ႉၵေႃႈ ဢမ်ႇလီ ပေႃးၸိူင်ႉၼၼ် ၵၢၼ်ငိုၼ်းၵေႃႈ ဢမ်ႇလီ ပၢႆးယူႇလီၵေႃႈ ဢမ်ႇလီ တၢင်းႁၵ်ႉၵေႃႈ ဢမ်ႇလီ 02 ၵေႃႈ ယႃႇပေၸႂ်ႉၼႃႇ။ ၵမ်းၼႆႉသမ်ႉ 03 03 သမ်ႉ ယေႃးၵႃႇတေပဵၼ်တီႈၵွင်းၶူႈလင် 03 ၼႆႉသမ်ႉ ပဵၼ်ယေႃးၵႃႇတီႈၵွင်းၶူႈလင် ၵမ်ႈၽွင်ႈၵေႃႈ ပဵၼ်ၶူႈလင်ၼႆႉ ၶူႈလင်ၶဝ်ၼႆႉ ဢမ်ႇႁူႉဢရသႃႇသင် ဢၼ်မဵၼ်ၵေႃႈ ဢမ်ႇႁူႉ ဢၼ်ႁွမ်ၵေႃႈ ဢမ်ႇႁူႉ ဢမ်ႇလႆႈဢရသႃႇသင် ယဝ်ႉၵေႃႈ ၼမ်ႉမုၵ်ႈသႂ်ၼႆႉ မၼ်းတေလႆယူႇတႃႇသေႇ ၼမ်ႉမုၵ်ႈသႂ်ၼႆႉ လူင်းယူႇတႃႇသေႇ ၶီႈမုၵ်ႈသႂ်ၼႆႉၼႃႇ လူင်းဝႆႉတႃႇသေႇ ဢၼ်မၼ်းထိင်းဝႆႉဢမ်ႇလႆႈၼႃႇ မၼ်းတေယွတ်ႇတူၵ်းယူႇတႃႇသေႇ ၼႆႉၵေႃႈ ပဵၼ်ယေႃးၵႃႇတီႈၵွင်းၶူႈလင်ၶႃႈၼေႃႈ ပေႃးဝႃႈပဵၼ် 03 ၵမ်းၼႆႉ ပေႃးတူၺ်း 04 သမ်ႉ 04 ၼႆႉသမ်ႉ ပဵၼ်ယေႃးၵႃႇၼႂ်းၵူင်ၶေႃး ယေႃးၵႃႇတီႈၶေႃး ၼႂ်းၵူင်ၶေႃး ၼႂ်းၵူင်ၶေႃးၵူၼ်းသမ်ႉ မီးလၢႆမဵဝ်းၶႃႈၼႃႇ ၸဵပ်းၶေႃးႁႃႉ လွတ်ႇလူမ်းထူၺ်ႈၸႂ်ၸဵပ်းႁႃႉ ၶေႃးႁႅပ်ႇ ၶေႃးသႅပ်ႇ ၶေႃးမႆႈႁႃႉ ၼႃႇ ပေႃးပဵၼ်ယေႃးၵႃႇၼႆႉ လႆႈပဵၼ်တီႈလႂ်ၵေႃႈ မၼ်းလီသေတီႈၼႃႇ ၵူၺ်းၵႃႈ ပေႃးပဵၼ် 04 ၼႆႉ မၼ်းတေပဵၼ်တီႈၶေႃးၼႃႇ မၼ်းတေပဵၼ်သင် တႄႉလၢတ်ႈဢမ်ႇလႆႈၵေႃႈ မၼ်းတေၵႆႉၵႆႉပဵၼ်မဵဝ်းမဵဝ်း ၸိူင်ႉၼႆၵႃႈၼေႃႈ ပေႃးၸိူင်ႉၼၼ် ႁဝ်းၵေႃႈ 04 ၵေႃႈဝႄႈႁေ ၵမ်းၼႆႉသမ်ႉ 05 ပေႃးဝႃႈ ပေႃးမီး 05 ပေႃးၼႆၵေႃႈ 05 ၼႆႉသမ်ႉ ပိူၼ်ႈလၢတ်ႈသင်ၵေႃႈ မၼ်းဢဝ်ႁေမဵဝ်း ပဵၼ်ၵူၼ်းတိုဝ်ႈၼႃႇ ပဵၼ်ၵူၼ်းတိုဝ်ႈ တိုဝ်ႈၼႃႇ ပိူၼ်ႈလၢတ်ႈသင်ၵေႃႈ ဢမ်ႇထွမ်ႇ ပိူၼ်ႈၸႂ်ႉသင်ၵေႃႈ ဢမ်ႇႁဵတ်း ပိူၼ်ႈဝႃႈသင်ၵေႃႈ ဢမ်ႇလႆႈၼႃႇ ဢဝ်ၸႂ်ၶဝ်ဝႃႈၵေႃႉလဵဝ်ၵူၺ်း။ ၼႆႉၵေႃႈ ပဵၼ်ၵူၼ်းတိုဝ်ႈ ပဵၼ်ၵူၼ်းၵီႈၵေႇ ၶႃႈၵေႇ ဢဝ်ၸႂ်ၸဝ်ႈၵဝ်ႇဝႃႈၵေႃႉလဵဝ်။ ပေႃးပဵၼ်ယေႃးၵႃႇၵေႃႈ ပဵၼ်သင်ၵေႃႈ ဢမ်ႇႁူႉ ယႃႇဢမ်ႇႁၢႆၼႃႇ။ ပေႃးပဵၼ်မႃးၵေႃႈ ယႃႇဢမ်ႇႁၢႆ။ ပေႃးၶႂ်ႈႁႂ်ႈႁၢႆ သမ်ႉတေလႆႈႁဵတ်းႁိုဝ်ၼႆ ပေႃးၶႂ်ႈႁႂ်ႈႁၢႆသမ်ႉ လူဝ်ႇလႆႈၼင်ႈသမႃႇထိ 9 ဝၼ်း၊ ၼပ်ႉမၢၵ်ႇ 9 ဝၼ်း၊ ဝႆႈၽြႃး ၵၢင်ၼႂ်ၵၢင်ၶမ်ႈ 9 ဝၼ်း၊ ၵိၼ်ဢသၢၵ်ႈလွတ်ႈ 9 ဝၼ်း၊ ယဝ်ႉၵေႃႈ ႁဵတ်းၶဝ်ႈလီၽၵ်းဝၢၼ် မိူဝ်းလွင်းသွမ်း၊ ဢဝ်မိူဝ်းလွင်းတီႈၵျွင်း တီႈၸဝ်ႈသၢင်ႇၶဝ် မုၼ်ၸဝ်ႈမုၼ်ၸၢင်းၶဝ်။ ပေႃးလႆႈလွင်းသွမ်း ပေႃးၼႆၵေႃႈ သမ်ႉၶိုၼ်းႁၢႆၶိုၼ်းၼိုင်ႈၵေႃႈၼႃႇ။ ၼႆၵေႃႈ တူဝ် 5 ၼႆႉ ပဵၼ်ၸိူင်ႉၼၼ်။ ၼႆႉ 05 ၼေႃႈ 05။ ၵမ်းၼႆႉ 06 ၼႆႉ လီၵူဝ်လိူဝ်ပိူၼ်ႈၼႃႇ။ 06 ၼႆႉ လီၵူဝ်လိူဝ်ပိူၼ်ႈ။ 06 ၼႆႉ ၸိူဝ်ႉၽၼ်းၵေႃႈ ဢမ်ႇၶႅင်ႁႅင်းၼႃႇ။ ၸိူဝ်ႉၽၼ်းၼႆႉ မၼ်းဢမ်ႇၶႅင်။ ပဵၼ်မၢဝ်ႇပဵၼ်သၢဝ် ဢဝ်ၵၼ်ပဵၼ်ၽူဝ်မၢဝ်ႇမေးသၢဝ်ၵေႃႈ ပေႃးၵိူတ်ႇလုၵ်ႈမႃးၼႆႉ မၼ်းပဵၼ်တၢင်းယုပ်ႈယွမ်း ႁေမဵဝ်းႁေမဵဝ်းဢႃႉၼႃႇ။ တၢင်းယုပ်ႈယွမ်းမၼ်းမီး ႁေမဵဝ်းႁေမဵဝ်းဢႃႉ လွၼ်ႉၵေႃႉၼၼ်ႉ။ ၵွပ်ႈပိူဝ်ႈဝႃႈ ပေႃႈမီး 06 ဢမ်ႇၼၼ်ၵေႃႈ မႄႈမၼ်းမီး 06 ၼႃႇ။ ပေႃးဝႃႈ ပေႃႈမၼ်းမီး 06 ဢမ်ႇၼၼ်ၵေႃႈဝႃႈ မႄႈမၼ်းမီး 06 ပေႃးၼႆ မၼ်းတေတိူဝ်ႉၶိူၵ်ႈလွင်ႈ ၽႄႈၸိူဝ်ႉၽႄႈၶိူဝ်း ၵူၼ်းၶိူဝ်းၼၼ်ႉ တေပဵၼ်မႃးၵူၼ်းဢၼ်တီႈပိူၼ်ႈႁွင်ႉဝႃႈ တုၵ်ႉၶိတၼႆႉၼႃႇ။ မၼ်းလႃႈလီႈ ၶႅမ်ႉတဵမ်ထူၼ်ႈလႆႈ ၵူႈမဵဝ်းမဵဝ်း ႁဵတ်းၼႆ။ လိူဝ်သေပဵၼ်ၸိူင်ႉၼၼ်ယဝ်ႉၵေႃႈ သမ်ႉတၢင်းႁၵ်ႉၵေႃႈမီးပၼ်ႁႃ၊ ၵၢၼ်ငိုၼ်းၵေႃႈမီးပၼ်ႁႃ၊ ပၢႆးယူႇလီၵေႃႈမီးပၼ်ႁႃ၊ မိူၼ်ၼင်ႇ သႆႈလိူၼ်ႈ သႆႈလူင်းႁမ် ၶႂ်ႈႁမ်မုၵ်ႉၸႃႉ ၶႂ်ႈႁမ်ၸဵပ်း ၶႂ်ႈႁမ်ယႂ်ႇ တွင်ႉၼွႆႉၸဵပ်း သႆႈၸဵပ်း ဢၼ်ပဵၼ်သႄႇ ပဵၼ်ၶေႃးဝႅၵ်ႇၵႅင်ႉ ၸိူင်ႉၼႆၶႃႈၼႆႉ မၼ်းပဵၼ်ၼမ်ၶႃႈ 06 ၼႆႉၼႃႇ။ ဢၼ်ၼႆႉၵေႃႈသမ်ႉ ဝႃႈႁဝ်းဝႃႈ ပေႃးၵႂႃႇသိုဝ်ႉၵေႃႈ ယႃႇပေဢဝ်ၼၼ်ႉၼေႃႈ။ ၵမ်းၼႆႉသမ်ႉ ထိုင်ၵႂႃႇ 07 ၶႃႈၼႃႇ။ ပေႃး 07 ၼႆႉသမ်ႉ တေပဵၼ်ယေႃးၵႃႇ ၵပ်းၵၢႆႇလူၺ်ႈဢဵၼ် လႄႈ လုပ်ႇၼႃႇၶႃႈၼေႃႈ။ ၵပ်းၵၢႆႇလူၺ်ႈလုပ်ႇ ဢၼ်ဝႃႈၼၼ်ႉၵေႃႈ ပဵၼ်လုပ်ႇၸဵပ်းၼႄႇ လုပ်ႇၶတ်းၼႄႇ ၶႃၶႅင်ၼႄႇ ပဵမ်ႉၶတ်းၼႄႇ ဢႅဝ်ငၢင်ၼႄႇ ၼႃႇ ၵပ်းၵၢႆႇလူၺ်ႈလုပ်ႇလူၺ်ႈဢဵၼ်ၼႃႇ။ ပေႃးပဵၼ်ဢဵၼ်ၼႆၵေႃႈ ဢဵၼ်ၶဵင်ႈၼႄႇ ၶႃၶႅင်ၼႄႇ ၵပ်းၵၢႆႇလူၺ်ႈယေႃးၵႃႇလုပ်ႇ ယေႃးၵႃႇဢဵၼ်ၼၼ်ႉၶႃႈ ပဵၼ်မႃး။ ပေႃးႁိုင်ႁိုင်ၵေႃႈ ၸၢင်ႈပဵၼ် ၸၢင်ႈပဵၼ်ၼႃႇ မၼ်းပဵၼ်ၵူႈၵေႃႉၵေႃႈ ပဵၼ်ၶိုၼ်ႈပဵၼ်ၶႅင် ၵူဝ်ပဵၼ်တၢႆၽၢၵ်ႇၼႆၵေႃႈ ပိူၼ်ႈဝႃႈ ပိူၼ်ႈသတိဝႆႉၼၼ်ႉၼႃႇၼေႃႈ ၵူဝ်ပဵၼ်ၼၼ်ႉၼႃႇၼေႃႈ ၼႃႇ ပေႃးပဵၼ် 07 ၵမ်းၼႆႉ ပေႃး 08 ၼႆသမ်ႉ လႆႈသတိလွင်ႈၸဵပ်းယဵၼ်ၼႃႇ လွင်ႈၸဵပ်းလွင်ႈယဵၼ် လႄႈ လႃႇ ပဵၼ်မရဵင်း မႁဵင်း ၸိူဝ်းၼၼ်ႉၼႃႇ။ ယဝ်ႉၵေႃႈ ပေႃးပဵၼ် 09 သမ်ႉ ဢမ်ႇၶႂ်ႈႁူပ်ႉၵူၼ်း ဢမ်ႇၶႂ်ႈႁၼ်ၼႃႈၵူၼ်း ဢမ်ႇၶႂ်ႈလၢတ်ႈတေႃႇၵူၼ်း ၵျိူၵ်ႈယူႇၵတ်းၵတ်းယဵၼ်ယဵၼ်ၵေႃႉလဵဝ် ဢဝ်ပၢႆးဝူၼ်ႉၵေႃႉလဵဝ်ႁေလႄႈ ဝူၼ်ႉႁဵတ်းသၢင်ႈၵူႈမဵဝ်း တၢင်းဝူၼ်ႉတၢင်းၸဵၼ်းၸႃးၵေႃႈ ဢဝ်ၵေႃႉလဵဝ်ဝႃႈ ဢဝ်ပိူၼ်ႈဝႃႈ ဢဝ်ၽႂ်ဝႃႈၼႃႇ 09။ ပေႃးပဵၼ်တၢင်းပဵၼ်ယေႃးၵႃႇမႃးၵေႃႈ ဢမ်ႇယႃ ဢမ်ႇလူဝ်ႇယႃၼႃႇ ယႃၵေႃႈ ဢမ်ႇလႆႈလီႁၢႆဢႃႈၶႃႈ။ မၼ်းတေပဵၼ်ၵူၼ်းယႃယၢပ်ႇ ပေႃးပဵၼ်ယေႃးၵႃႇမႃး။ ပေႃးပဵၼ်ယေႃးၵႃႇသမ်ႉ တေလႆႈႁဵတ်းႁိုဝ်ႁႂ်ႈႁၢႆၼႆ လူဝ်ႇလႆႈၶိုၼ်းဝႆႈၽြႃး 9 ဝၼ်း ၼပ်ႉမၢၵ်ႇ ၼင်ႈသမႃႇထိ ဝႆႈၽြႃး ယၢတ်ႇၼမ်ႉဝူၺ်ႇၵုသူဝ်ႇ ႁဵတ်းၶဝ်ႈလီၽၵ်းဝၢၼ် မိူဝ်းလွင်းသွမ်းတီႈၵျွင်း ႁေ 9 ဝၼ်း။ ပေႃးႁဵတ်းၸိူင်ႉၼႆၵေႃႈ သမ်ႉႁၢႆၶိုၼ်းၶႃႈ ယေႃးၵႃႇၼၼ်ႉၼႃႇ။ ၸင်ႇဝႃႈ 05 ႁေ 09 ႁေၼႆႉ ပေႃးၽႂ်ၸႂ်ႉၵေႃႈ ယႃႇပေလိုမ်းၶဝ်ႈၵၢၼ်ႇၶဝ်ႈၵျွင်းၼႃႇ။ လူဝ်ႇလႆႈၵႆႉ ၵႂႃႇၵၢၼ်ႇၵႂႃႇၵျွင်း မိူဝ်းလူႇမိူဝ်းလွင်း မိူဝ်းလူႇမိူဝ်းတၢၼ်း လႄႈ ဝႆႈၽြႃး ၼင်ႈသမႃႇထိ ၼပ်ႉမၢၵ်ႇ ဝူၺ်ႇၵုသူဝ်ႇ ၸိူဝ်းၼႆႉ လူဝ်ႇလႆႈႁဵတ်းၵၼ်။ ပေႃးၽႂ်ၸႂ်ႉ 05 09 ၼႆၶႃႈၼႃႇ။ ပေႃးၸိူင်ႉၼၼ်ၵေႃႈ သုၼ်ၼႆႉ ၵႂႃႇၸပ်းတီႈလႂ်ၵေႃႈ မၼ်းတေယႃႉပိူၼ်ႈလူႉပိူၼ်ႈလႅဝ်။ ပေႃးဝႃႈမီးသုၼ်ပိူၼ်ႈၼႆ တိုၼ်းဢမ်ႇလီဢႃႈ။ သုၼ်ၼႆႉ ၵႂႃႇယူႇတီႈလႂ်ၵေႃႈ ယႃႉပိူၼ်ႈလူႉလႅဝ်။ မၼ်းပဵၼ်ၸိူဝ်ႉဝၢႆးရတ်ႉၼႃႇ၊ မၼ်းပဵၼ်ၸိူဝ်ႉဝၢႆးရတ်ႉ သုၼ်ၼႆႉ ပဵၼ်ၸိူဝ်ႉယေႃးၵႃႇၼႃႇ၊ ပဵၼ်ၸိူဝ်ႉယေႃးၵႃႇ။ မၼ်းႁဵတ်းႁႂ်ႈ မၼ်းၵေႃႈၸပ်းၽႂ်ၵေႃႈပဵၼ်ယေႃးၵႃႇပႅတ်ႈမူတ်းႁေၼႃႇ သုၼ်ၼႆႉၼႃႇ။ သုၼ်ၼႆႉၵေႃႈၸပ်းၽႂ်ၼႆႉပဵၼ်ယေႃးၵႃႇ လူႉလႅဝ်ၵႂႃႇပဵၼ်ယေႃးၵႃႇၵႂႃႇသဵင်ႈသဵင်ႈ။ မၼ်းမိူၼ်ၸိူင်ႉၼင်ႇ ၵူၼ်းႁဝ်းပဵၼ်ယဵၼ်းၼႃႇ ပေႃးပဵၼ်ယဵၼ်းၼႆႉ ပေႃးမၼ်းပႆႇႁၢႆႁေၼႆၵေႃႈ ပဵၼ်တီႈလႂ်ၵေႃႈမၼ်းလီၼေႃႈ ပဵၼ်ၸဵပ်းပဵၼ်ယဵၼ်းၼႆႉၼႃႇ။ တၼ်းၼႃႇ သုၼ်ၼႆႉ ပေႃးၵႂႃႇၸပ်းၵႃႈလႂ်ၵေႃႈ ပဵၼ်ၸဵပ်းပဵၼ်ယဵၼ်းပႅတ်ႈတင်းမူတ်းဢႃႉ။ သုၼ်ၵႂႃႇၸပ်းတူဝ်လႂ်ၵေႃႈ လူႉလႅဝ်ပႅတ်ႈမူတ်းႁေၼႆႉ ဢမ်ႇမီးၽွၼ်းလီသင်ဢႃႉ။ ၵေႃႈသုၼ်ၼၼ်ႉပဵၼ်ယေႃးၵႃႇ ဢထိပ်ႉပႄႇဝႃႈၸိူင်ႉၼၼ်။ ၵမ်းၼႆႉ ၶႃႈၵေႃႈလၢတ်ႈၼႄ ပွၵ်ႈထီႉသၢမ်ဢႃႉ ပေႃႈမႄႈပီႈၼွင်ႉၶဝ် တေပွင်ႇၸႂ်ဢႃႉၼႃႇ။ ၵမ်းၼႆႉ ၶႃႈတေၸီႉၼႄတူဝ်ၼႃႇ တူၺ်းၸွမ်းၵၼ်ၶႃႈၼေႃႈ။ ၶႃႈတေၸီႉၼႄတူဝ် ၼႃႇ ၸီႉတၢင်းၼႆႉယူႇၼႃႇ။ ၶႃႈတေၸီႉၼႄတူဝ်ၵမ်းၼႆႉၼႃႇ။ ၸွင်ႇလပ်းၶႃႈၼႆႉ ဢမ်ႇလပ်းၼႃႇ။ ဢၼ်ၼႆႉ သၢမ်တူဝ်ၼႆႉတႄႉ ၶဝ်ႁွင်ႉဝႃႈ ရႁတ်ႉမၼ်းၶႃႈၼေႃႈ။ သၢမ်တူဝ်ၼႆႉၼႃႇ ၶဝ်ႁွင်ႉဝႃႈ ရႁတ်ႉမၼ်းၼႃႇ။ ၶဝ်ႁွင်ႉရႁတ်ႉမၼ်း။ ၵမ်းၼႆႉ ၼႂ်းႁဝ်းၶႃႈ ၸႂ်ႉမၢႆၸၢၵ်ႈလၢတ်ႈၼႆႉ ဢၼ်လႂ်လမ်ႇလွင်ႈလိူဝ်ပိူၼ်ႈၼႃႇ၊ ဢၼ်လႂ်လမ်ႇလွင်ႈလိူဝ်ပိူၼ်ႈၶႃႈ။ ဢၼ်လမ်ႇလွင်ႈတီႈသုတ်း ၶိုဝ်းသွင်တူဝ်ၼႆႉၶႃႈ။ ဢၼ်ၼႆႉ လမ်ႇလွင်ႈလိူဝ်ပိူၼ်ႈၶႃႈ၊ လမ်ႇလွင်ႈပဵၼ်ထီႉၼိုင်ႈၶႃႈ။ ဢၼ်ၼႆႉ လမ်ႇလွင်ႈပဵၼ်ထီႉၼိုင်ႈၶႃႈ။ လမ်ႇလွင်ႈပဵၼ်ထီႉၼိုင်ႈဢႃႉ ပဵၼ်ၽၵ်းတူငိုၼ်း ၽၵ်းတူၶမ်းၵမ်းလဵဝ် သွင်တူဝ်ၼႆႉၼႃႇ။ သွင်တူဝ်ၼႆႉ လမ်ႇလွင်ႈထီႉၼိုင်ႈ။ ယဝ်ႉၵေႃႈ ဢၼ်လမ်ႇလွင်ႈလိူဝ်ပိူၼ်ႈသမ်ႉ ဢၼ်ၼႆႉသမ်ႉ လမ်ႇလွင်ႈထူၼ်ႈ ၵူၺ်းၵႃႈ ပဵၼ်ထီႉသွင်။ ၸိူင်ႉၼႆၶႃႈဢေႃႈ။ ပေႃးဝႃႈ ၵမ်ႈၼမ်ၼမ်ၼႆႉ ပေႃႈမႄႈပီႈၼွင်ႉၶဝ် တေလႆႈယိၼ်း လုင်းသြႃႇၶူးမိူင်းလီ လၢတ်ႈၵူႈဝၼ်းၵူႈဝၼ်းဝႃႈ ၶိုၼ်ႈတူၼ်ႈ ဢၼ်ဝႃႈၼၼ်ႉ ဢၼ်ၼၼ်ႉၶႃႈယဝ်ႉ ၶိုၼ်ႈတူၼ်ႈ။ တူၵ်းၶႃႈၼေႃႈ မၼ်းတိတ်းမၼ်း။ ဢၼ်ပဵၼ်ထီႉသွင်ၼႆႉၶႃႈ ပဵၼ်ဝႃႈၶိုၼ်ႈတူၼ်ႈၶႃႈၼႆႉၼႃႇ။ ထီႉသွင်ၼႆႉ ပဵၼ်ဝႃႈၶိုၼ်ႈတူၼ်ႈ။ ပေႃးဝႃႈသွင်တူဝ်ၶိုၼ်ႈတူၼ်ႈၼၼ်ႉ ပဵၼ်တူဝ်ၸိူင်ႉႁိုဝ်ၼႆ ၽၢင်ႁၢင်ႈၵူၼ်းၵေႃႉၼၼ်ႉ တေပဵၼ်ၸိူင်ႉၼၼ်ၵႂႃႇၵမ်းသိုဝ်ႈၶႃႈဢေႃႈ။ ပေႃးဝႃႈသွင်တူဝ်ၶိုၼ်ႈတူၼ်ႈၼႆႉ ထီႉသွင်ၼႆႉ ပဵၼ်တူဝ်သင်ၵေႃႈယဝ်ႉ ၵူၼ်းၵေႃႉၼၼ်ႉ တေပဵၼ်ၵူၼ်းၸိူင်ႉၼၼ်ၵႂႃႇၶႃႈၼႃႇ၊ တေပဵၼ်ၵူၼ်းၸိူင်ႉၼၼ်ၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၵႂႃႇသိုဝ်ႉတူဝ်ၼပ်ႉၼႆႉ တီႈၼႆႈၼႆႉ လူဝ်ႇပဵၼ်တူဝ်မဵတ်ႉတႃႇၶႃႈဢေႃႈ၊ လူဝ်ႇပဵၼ်တူဝ်မဵတ်ႉတႃႇလီၵမ်းလဵဝ်ၶႃႈၼႆႉ။ ပေႃးဝႃႈပဵၼ်တူဝ်ႁဝ်းၶႃႈၵမ်းလဵဝ် ပဵၼ်တူဝ်ၵူၼ်းၸႂ်ႉၵမ်းလဵဝ်ၶႃႈၼႆႉ သွင်တူဝ်ၼႆႉ၊ သွင်တူဝ်ၼႆႉ ပဵၼ်တူဝ်ၵူၼ်းၸႂ်ႉ။ ပေႃးႁဝ်းသွင်တူဝ်ၼႆႉ ပဵၼ်ၸိူင်ႉႁိုဝ်ၵေႃႈ ၵူၼ်းၸႂ်ႉတေပဵၼ်ၸိူင်ႉၼၼ်ၶႃႈ။ ဢၵျၢင်ႉ တၢင်းယၢမ်ႈ တၢင်းႁဵတ်း တၢင်းသၢင်ႈ တၢင်းလၢတ်ႈ တၢင်းၸႃ ၽၢင်ႁၢင်ႈၵႂႃႇပႆ လၢတ်ႈၸႃႁဵတ်းသၢင်ႈပၢႆးဝူၼ်ႉၸိူဝ်းၼႆႉ မၼ်းၶိုၼ်ႈပဵၼ်တူဝ်ၵေႃႉၼၼ်ႉၵမ်းလဵဝ်ၶႃႈၼႆႉ။ ပေႃးႁဝ်းၶႃႈၶႂ်ႈႁူႉဝႃႈ ၵူၼ်းၵေႃႉၼႆႉပဵၼ်ၸိူင်ႉႁိုဝ်ၼႆ ႁႂ်ႈတူၺ်းသွင်တူဝ်ၼႆႉၶႃႈ။ ပေႃးသွင်တူဝ်ၼႆႉပဵၼ်ၸိူင်ႉႁိုဝ်ၵေႃႈ ၵူၼ်းၵေႃႉၼႆႉပဵၼ်ၸိူင်ႉၼႆၶႃႈၼႃႇ။ ပေႃးသွင်တူဝ်ၼႆႉပဵၼ် 18 ပေႃးၼႆၵေႃႈ 1881 ပေႃးၼႆၼႃႇ မၼ်းပဵၼ်ၵူၼ်းၸၢင်ႈလႅၼ်။ ၸၢင်ႈပႅတ်ႉ ၸၢင်ႈလႅၼ် ၸၢင်ႈၵဝ်းပိူၼ်ႈ လူႉလူႉသုမ်းသုမ်း ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သွင်တူဝ်ၼႆႉ လူဝ်ႇလႆႈပဵၼ်တူဝ်မႅတ်ႉတႃႇၶႃႈ၊ လူဝ်ႇလႆႈပဵၼ်မႅတ်ႉတႃႇဢၸုၼ်းၶႃႈၼႆႉ။ တူဝ်မႅတ်ႉတႃႇဢၸုၼ်းၼႆႉ ၵမ်ႈၼမ်ၶဝ်တေၸႂ်ႉၼႃႇ 63 ၼၼ်ႉၼႃႇ 63 ဢၼ်ၼႆႉ မႅတ်ႉတႃႇလီလႄႈပိူၼ်ႈ ပေႃးႁႃလႆႈ။ ဢမ်ႇၼၼ်ၵေႃႈၸႂ်ႉ 65 ဢမ်ႇၼၼ်ၵေႃႈၸႂ်ႉ 46 ၼႃႇ။ ၼႆႉပဵၼ်တူဝ်ႁဝ်းၶႃႈၵမ်းလဵဝ်။ ပေႃးဝႃႈၸႂ်ႉ 46 ပေႃးၼႆၸိုင် ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ မီးတၢင်းၵျေႃႇၸႂ်သိူဝ်းၸႂ်တဵမ်ထူၼ်ႈ။ ၽႂ်လႆႈႁၼ် ၽႂ်လႆႈလၢတ်ႈတေႃႇ ၽႂ်လႆႈဢုပ်ႇၵေႃႈ မီးတၢင်းၵျေႃႇၸႂ်သိူဝ်းၸႂ်။ ပေႃးတီႈၼႆႈမီး 46 ပေႃးတီႈၼႆႈမီး 65 ပေႃးၼႆ ပဵၼ်ၵူၼ်းၶႅမ်ႉၵူႈမဵဝ်း ပဵၼ်ၵူၼ်းၶႅမ်ႉၵူႈမဵဝ်း။ ႁၢင်ႈၽၢင်ၵေႃႈၶႅမ်ႉ၊ တၢင်းလၢတ်ႈၵေႃႈၶႅမ်ႉ၊ တၢင်းဝူၼ်ႉၵေႃႈၶႅမ်ႉ၊ တၢင်းႁဵတ်းၵေႃႈၶႅမ်ႉ၊ ၵၢၼ်ၵပ်းသိုပ်ႇၵူၼ်းၵေႃႈၶႅမ်ႉ၊ ငိုၼ်းၶမ်းၵေႃႈလႅတ်း၊ မေႃႁႃငိုၼ်းၵႄႈ မေႃၶိုင်မေႃပွင် မေႃႁဵတ်းမေႃသၢင်ႈ မေႃတႅမ်ႈမေႃမၢႆ မေႃဝူၼ်ႉမေႃၸဵၼ်းၸႃးၵႄႈ။ ပေႃးတီႈၼႆႈၼႆႉပဵၼ် 65 ပေႃးတီႈၼႆႈပဵၼ် 63 ပေႃးၼႆၸိုင် တၢင်းႁၵ်ႉလီ ငိုၼ်းလီ ပဵၼ်ၵူၼ်းဢၸုၼ်းလီ မႅတ်ႉတႃႇလီ ၵူၼ်းႁၵ်ႉၼမ် ၵူၼ်းၸွႆႈလိူဝ်မီးတႃႇသေႇ ၼႃႇ ၵူၼ်းၸွႆႈထႅမ်မီးတႃႇသေႇ။ ပေႃးၼႆပဵၼ် 63 ပေႃးၼႆ ပဵၼ်မႅတ်ႉတႃႇလူင်ၵမ်းလဵဝ်ၶႃႈ ၼႃႇ။ ဢၼ်ၼႆႉပဵၼ်ဢၼ်လမ်ႇလွင်ႈလိူဝ်ပိူၼ်ႈၼႆႉ ပဵၼ်ၽၵ်းတူငိုၼ်း ၼႃႇ၊ ၼႆႉပဵၼ်ၽၵ်းတူငိုၼ်း၊ ၼႆႉသမ်ႉပဵၼ်တူဝ်ႁဝ်း ၼႃႇ။ ဢၼ်ၼႆႉပဵၼ်တီႈတမ်းဝၢင်း လွၵ်းလၢႆးပိူင်တမ်းဝၢင်း မၢႆၸၢၵ်ႈလၢတ်ႈ။ ပေႃးၸဝ်ႈၵဝ်ႇၶႂ်ႈပဵၼ်ၵူၼ်းမီးမႅတ်ႉတႃႇလီ ၸဝ်ႈၵဝ်ႇလူဝ်ႇလႆႈဢဝ်တူဝ်မႅတ်ႉတႃႇမႃးသႂ်ႇၵႃႈၼႆႉ။ ပေႃးၸဝ်ႈၵဝ်ႇၶႂ်ႈမီးဢမ်းၼၢတ်ႈ ၵေႃႈလူဝ်ႇဢဝ်တူဝ်ဢမ်းၼၢတ်ႈမႃးသႂ်ႇၵႃႈၼႆႉ။ ဢၼ်ပိူၼ်ႈၸႂ်ႉ 78 ၼႃႇ 78 789 ၼႆႉ ပိူၼ်ႈႁွင်ႉဝႃႈ သထေးလူင် ဢမ်ႇၼၼ်ၵေႃႈ ပဵၼ်ၼၵႃး။ ၼႆႉမၼ်းပွင်ႇဝႃႈ တူဝ်ၼႆႉၼႆႉပဵၼ် 78 78 ၼႆႉ ႁမ်ႉဢထိပ်ႉပႄႇ ပွင်ႇဝႃႈ ပဵၼ်ၵူၼ်းၸႂ်ၵႂၢင်ႈ မိူၼ်ၼင်ႇၼမ်ႉသမုတ်ႉတရႃႇ၊ ပဵၼ်ၵူၼ်းႁၵ်ႉပိူၼ်ႈ ၸွႆႈထႅမ်ပိူၼ်ႈ လႆႈလီတႄႉတႄႉ ၼႃႇ။ တႃႇတေၸွႆႈပိူၼ်ႈ တႃႇတေၸွႆႈထႅမ်ပိူၼ်ႈ တႃႇတေၸွႆႈလိူဝ်ပိူၼ်ႈၼၼ်ႉ ပေႃးတီႈၼႆႈပဵၼ် 78 ပေႃးၼႆ လီဝႃႈလီဢႃႈၼႃႇ။ ၵူၼ်းႁဵတ်းၵၢၼ်ယႂ်ႇၵၢၼ်လူင်ၶဝ် ၵူၼ်းႁဵတ်းၵၢၼ်ဝၢၼ်ႈၵၢၼ်မိူင်းၶဝ် ၽူႈယႂ်ႇၵူၼ်းလူင်ၶဝ် ၽူႈၼမ်းၶဝ် တီႈၼႆႈပေႃးပဵၼ် 78 ပေႃးၼႆၼႆႉ ပဵၼ်ၵူၼ်းလီႁၵ်ႉၼႃႇ လီၼပ်ႉယမ် ၵွပ်ႈပိူဝ်ႈၶဝ်ပဵၼ်ၵူၼ်းၸႂ်ၵႂၢင်ႈ မိူၼ်ၼင်ႇၼမ်ႉသမုတ်ႉတရႃႇ မိူၼ်ၼင်ႇၼမ်ႉပၢင်ႇလၢႆႇလူင် ပဵၼ်ၵူၼ်းၸႂ်ၵႂၢင်ႈ ၸႂ်ယဵၼ်ၸႂ်ယၢဝ်း ယိူင်းဢၢၼ်း ပၢႆးဝူၼ်ႉ မုင်ႈႁၼ်ၵႆ ယိူင်းဢၢၼ်းၶၢဝ်းယၢဝ်း ႁဵတ်းသၢင်ႈဝၢင်းၽႅၼ် ၼႃႈၵၢၼ်ၶၢဝ်းယၢဝ်း ၶဝ်ပဵၼ်ၵူၼ်းၸႂ်လီ ၸႂ်ၵႂၢင်ႈ ၸႂ်ယဵၼ်ၸႂ်ယၢဝ်း ပေႃးၵႃႈၼႆႉပဵၼ် 78 ပေႃးၼႆ ၼႆႉပဵၼ်တူဝ်ႁဝ်းၶႃႈၼႃႇ။ ပဵၼ်တူဝ်ႁဝ်းၶႃႈ။ ႁဝ်းၶႃႈဝႃႈ တီႈတူဝ်ႁဝ်းၼႆႉ ႁႂ်ႈပဵၼ်တူဝ်မႅတ်ႉတႃႇ ႁႂ်ႈပဵၼ်တူဝ်ဢၸုၼ်း ႁႂ်ႈပဵၼ်တူဝ်မီးငိုၼ်းၼႃႇ။ ယႃႇပေဢဝ်တူဝ်ဢၼ်တီႈဢမ်ႇမီးမႅတ်ႉတႃႇၼႆႉ ယႃႇပေမႃးသႂ်ႇတီႈၼႆႈလႃးလႃးၼႃႇ။ မၼ်းတူဝ်လူဝ်ႇလႆႈပဵၼ်တူဝ်မႅတ်ႉတႃႇ မႃးသႂ်ႇတီႈၼႆႈ။ ၵမ်းၼႆႉ သွင်တူဝ်ၼႆႉ လမ်ႇလွင်ႈပဵၼ်ထီႉၼိုင်ႈၼႆႉသမ်ႉ ၼႃႇ လမ်ႇလွင်ႈပဵၼ်ထီႉၼိုင်ႈၶႃႈၼႆႉ တူဝ်ၼိုင်ႈၶႃႈၼႆႉ။ ဢၼ်ၼႆႉ လမ်ႇလွင်ႈထီႉၼိုင်ႈဢႃႈ။ ႁဵတ်းသင်လႄႈ လမ်ႇလွင်ႈထီႉၼိုင်ႈၼႆႉ မၼ်းပဵၼ်ၽၵ်းတူငိုၼ်းမၼ်းၶႃႈ ၽၵ်းတူငိုၼ်း။ ပေႃးပဵၼ်ၵူၼ်းၼႆၵေႃႈ ဢၼ်ၼႆႉပဵၼ်သူပ်းၶႃႈၼႆႉ ဢၼ်ၼႆႉပဵၼ်သူပ်းၵူၼ်း ဢၼ်ၼႆႉသွင်တူဝ်ၼႆႉၼႃႇ သွင်တူဝ်ၼႆႉပဵၼ်သူပ်းၵမ်းလဵဝ်။ ပေႃးပဵၼ်ၵူၼ်းၵေႃႈ ၵူၼ်းႁဝ်းၶႃႈၼႆႉ သူပ်းၼႆႉ လမ်ႇလွင်ႈလိူဝ်ပိူၼ်ႈဢႃႈၼႃႇ။ ၵမ်ႈၽွင်ႈၼႆႉ ဢမ်ႇႁၢင်ႈလီၶႃႈ ၵူၺ်းၼႃႇ ၶဝ်မေႃလၢတ်ႈၼႃႇ။ ၵမ်ႈၽွင်ႈၼႆႉ ဢမ်ႇႁၢင်ႈလီ ပေႃးလၢတ်ႈၵႂၢမ်းမႃးမေႃၼႃႇ ၼႃႇ ၶဝ်မေႃလၢတ်ႈ။ ၸင်ႇဝႃႈ ပေႃးပဵၼ်ၵူၼ်းၵေႃႈ မၼ်းပဵၼ်သူပ်းၶႃႈ ပဵၼ်သူပ်းငိုၼ်းသူပ်းၶမ်း။ ပေႃးပဵၼ်ႁိူၼ်းလင်ၼိုင်ႈၵေႃႈ ပဵၼ်ၽၵ်းတူၵမ်းလဵဝ်ၶႃႈ ၽၵ်းတူငိုၼ်း ၽၵ်းတူၶမ်းဢႃႈၼႃႇ။ ပေႃးႁဝ်းၶႃႈၸႂ်ႉမၢႆၽူင်း တင်းမူတ်းၼႆႉ ႁဝ်းတေ တင်းမူတ်းၼႆႉ ႁဝ်းတေမႃးတူၺ်းၼႆႉ ၼမ်ႇပၢတ်ႈ 1 ၼႆႉ ႁဝ်းတေတူၺ်းသွင်တူဝ်ၼႆႉ ဢွၼ်တၢင်း တွင်းၶႅမ်ႉသွင်တူဝ်ၼႆႉ။ ပေႃးႁဝ်းႁူႉဝႃႈၶႅမ်ႉယဝ်ႉၼႆ ႁဝ်းသမ်ႉမႃးတူၺ်းသွင်တူဝ်ၼႆႉ ပဵၼ်ၸိူင်ႉႁိုဝ်ၼႆ။ ၵႃႈၼႆႉၼႆႉ ပဵၼ်ၽၵ်းတူ ၵႃႈၼႆႉပဵၼ်တူဝ်ၵူၼ်းၵေႃႉၼၼ်ႉၶႃႈ ၵူၼ်းၸႂ်ႉၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းလူဝ်ႇလႆႈ ဝၢင်းႁႂ်ႈမၼ်းၶႅမ်ႉၶႅမ်ႉ မၼ်းလမ်ႇလွင်ႈၼႃႇၶႃႈ တူဝ်ၼပ်ႉၼႃႇ။ ဢမ်ႇၸႂ်ႈဝႃႈ ၶႅမ်ႉယဝ်ႉ ၶႂ်ႈဝႆႉၵႃႈလႂ်ဝႆႉၼႆၵေႃႈ မၼ်းမိူၼ်ၸိူင်ႉႁဝ်းမီးၽြႃးၼၼ်ႉၼႃႇ ႁဝ်းသိုဝ်ႉၽြႃးၶဝ်ႈႁိူၼ်းမႃး ႁဝ်းၶႂ်ႈတမ်းၵႃႈလႂ်ၵေႃႈတမ်းၼႃႇ ၽြႃးတႄႉၽြႃးလီယူႇ တႄႇမၢင်ပွၵ်ႈ ပေႃးႁဝ်းတမ်းဢမ်ႇမႅၼ်ႈတီႈၵေႃႈ တၶူဝ်းၵေႃႈဢမ်ႇၶိုၼ်ႈၵေႃႈၼႃႇ ႁဝ်းလူဝ်ႇလႆႈတမ်းမႅၼ်ႈတီႈၶႃႈၼႃႇ။ ပေႃးမိူၼ်ၸိူင်ႉႁဝ်းပၢင်းၸဝ်ႈသင်ႇၶႃႇၶဝ် ၸဝ်ႈမႃးတီႈႁိူၼ်းၼႆႉ ႁဝ်းၵေႃႈသိူဝ်ႇပၼ်ၵွပ်ႇၼင်ႈႁေ ႁဵတ်းပၼ်မူၼ်ႈမူၼ်ႈသႂ်သႂ်ႁေ ဢဝ်ၼမ်ႉၵတ်းမႃးၵၢပ်ႈႁေ ၶုပ်းဝႆႈႁေ ႁဵတ်းၼႆၼၼ်ႉၼႃႇၼေႃႈ။ ပေႃးမဵဝ်းလီၼႆႉၼႃႇ မၼ်းပဵၼ်ၸိူင်ႉၼၼ်ၶႃႈ။ တူဝ်ၼပ်ႉၼႆႉ ပေႃးဝႃႈ ဝိူဝ်းလီ လီၵူႈတူဝ်ၼႆႉ ၵူၺ်းၵႃႈ လီၵူႈတူဝ်ၼႃႇ တီႈယူႇၸွင်ႇၶႅမ်ႉႁိုဝ် ႁဵတ်းၼႆၼႃႇၼေႃႈ။ ၸင်ႇဝႃႈ ပေႃးတီႈယူႇၶႅမ်ႉၼႆ ၵႃႈၼႃႇၼႃႇ ၵႃႈၼႃႇ။ ပေႃးဝႃႈ ဝိူဝ်းၼႆႉသမ်ႉ မၼ်း ဝိူဝ်းမၢႆၽူင်းၼႆႉ ဝိူဝ်းထူဝ်းရသပ်းၼႆႉ မၢႆၸၢၵ်ႈလၢတ်ႈၼႃႇ မၢႆၽူင်းၼႆႉ မႃးၸွႆႈႁဝ်း ၶိုင်ႈၼိုင်ႈ ႁဝ်းဝႃႈၼႆလႄႈၼႃႇ ၶိုင်ႈၼိုင်ႈ။ ၵူၼ်းၼႆႉသမ်ႉ လူဝ်ႇလႆႈၶတ်းၸႂ်ၸွမ်းမၼ်းထႅင်ႈၶိုင်ႈၼိုင်ႈ မၼ်းၸင်ႇၵွႆႈတဵမ်ပၢၵ်ႇၼႃႇ မၼ်းၸင်ႇၵွႆႈတဵမ်ပၢၵ်ႇ။ ၼႂ်း 100 ၼႆႉ တႃႇ 50 ပဵၼ်တူဝ်ၸွႆႈ မီးယဝ်ႉ။ တႃႇ 50 ၵေႃႈလူဝ်ႇ တူဝ်ႁဝ်းၼႆႉ ၵမ်းလဵဝ် တေလႆႈႁဵတ်းပဵၼ်ၵူၼ်းၵႆႉ ပဵၼ်ၵူၼ်းမီးတၢင်းၶတ်းၸႂ် တႄႉတႄႉဝႃႈဝႃႈၼႃႇ။ ၵူႈလွင်ႈၵူႈပၢႆး မၼ်းၸင်ႇၵွႆႈထိုင်ယွတ်ႈႁွတ်ႈပၢႆလႆႈ မၼ်းၸင်ႇၵွႆႈထိုင်ယိူင်းမၢႆလႆႈ။ ၵမ်းၼႆႉၼႆႉ ပွင်ႇၸႂ်ဢဝ်ၶႃႈၼေႃႈ လွင်ႈသုၼ်ၼႆႉဝႃႈ မီးတူဝ်လဵဝ်ၵူၺ်း ႁႄႉၵေႃႈ တိတ်းတမ်းဝၢင်းတူဝ်ၼပ်ႉၼႃႇ။ ၵမ်းၼႆႉ မိူဝ်ႈၵႆႈၶႃႈလၢတ်ႈဝႃႈ သုၼ်မီးၵႃႈလႂ်ဢမ်ႇလႆႈၼႃႇ။ တီႈၼႆႈမီးသုၼ် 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 တိုၼ်းဢမ်ႇလႆႈၶႃႈ။ တီႈၼႆႈမီးသုၼ် တီႈၼႆႈမီးသုၼ် တိုၼ်းဢမ်ႇလႆႈၼႃႇ။ ဢမ်ႇလႆႈသေတီႈ သုၼ်ၼႆႉ သုၼ်ၼႆႉ တီႈၼႆႈၵေႃႈဢမ်ႇလႆႈ တီႈၼႆႈၵေႃႈဢမ်ႇလႆႈ တီႈၼႆႈၵေႃႈလႆႈ ဢမ်ႇလႆႈတီႈ တီႈၼႆႈ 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 ဢမ်ႇလႆႈတီႈၼႆႈ။ သုၼ်ၼႆႉ ဢမ်ႇလူဝ်ႇႁႂ်ႈမီး။ ၵူၺ်းၵႃႈ တီႈယူႇသုၼ်ၼႆႉ မီးၵႃႈလႂ်ၼႆႉ တီႈယူႇသုၼ်မီးၵႃႈၼႆႉၶႃႈၼႃႇ။ ၼႆႉပဵၼ်တီႈယူႇသုၼ် ပွင်ႇဝႃႈ ငဝ်ႈၶႃႈၼႆႉ မီးတီႈလဵဝ်ၼၼ်ႉၶႃႈ မီးတႃႇလုၵ်ႈလဵဝ်ၵူၺ်းၼႃႇ။ ပေႃးဝႃႈသုၼ်ၼႆႉ ပေႃးသူၸဝ်ႈတေၵႂႃႇသိုဝ်ႉၼႆၵေႃႈ ႁႂ်ႈမီးတူဝ်လဵဝ်ၼႃႇ ႁႂ်ႈမီးတူဝ်လဵဝ် မီးယူႇၵႃႈၼႆႉၼႆႉ။ ၸိူဝ်းၼႆႉၼႆႉ ယႃႇႁႂ်ႈမီးသုၼ်ထႅင်ႈၼႃႇ ႁႂ်ႈပဵၼ်တူဝ်သင်ၵေႃႈလႆႈ ႁႂ်ႈပဵၼ်တူဝ်ၼပ်ႉ ၸႅၼ်ႇၵၼ်ၼုင်ႈၵႂႃႇ။ ဢၼ်ဝႃႈသုၼ် ဢၼ်ဝႃႈႁႂ်ႈမီးတူဝ်ၼႆႉတူဝ်လဵဝ်ၵူၺ်း သုၼ်ၼႆႉၼႃႇ ၼႆႉပဵၼ်တူဝ်သုၼ်ၼႃႇ ၼႃႇ။ ၵမ်းၼႆႉ သိုပ်ႇသေၼႆႉ ၶႃႈၵေႃႈၶိုၼ်းလၢတ်ႈဝႃႈ မိူဝ်ႈၵၢင်ဝၼ်းၼႃႇ ၵွပ်ႈပိူဝ်ႈလႆႈၼႅတ်ႈၼႃႇ ၸဝ်ႈသင်ႇၶႃႇၶဝ်ၸဝ်ႈမႃးၼမ် ၶႃႈတေသိုပ်ႇလၢတ်ႈၶိုၼ်းဝႃႈ ဢၼ်လႂ်ဢမ်ႇလီမီး ၼႂ်းတူဝ်ၼပ်ႉ ဢၼ်ႁဝ်းလူဝ်ႇၸႂ်ႉတိုဝ်း ဢမ်ႇဝႃႈၼမ်ႇပၢတ်ႈႁိူၼ်း ၼမ်ႇပၢတ်ႈၵႃး ၼမ်ႇပၢတ်ႈၽူင်းၼႃႇ ပေႃးပဵၼ်ၵႂၢမ်းတႆးၵေႃႈ မၢႆႁိူၼ်း မၢႆလူတ်ႉ မၢႆၸၢၵ်ႈလၢတ်ႈ မၢႆၽူင်းၼႃႇ ယႃႇပေမီးလႃးလႃး။ ဢၼ်ၼၼ်ႉၵေႃႈမီးယူႇႁူၵ်းၵူႈၼႃႇ။ ၼႂ်းႁူၵ်းၵူႈၼၼ်ႉသမ်ႉ 1 2 ၼႃႇၶႃႈ 1 2 ၼႆႉ ၵွပ်ႈပိူဝ်ႈဝႃႈ တူဝ်ၼိုင်ႈၼႆႉပဵၼ်တႃဝၼ်း ၼႃႇ တူဝ်ၼိုင်ႈၼႆႉပဵၼ်တႃဝၼ်း တူဝ်သွင်ၼႆႉပဵၼ်လိူၼ် မၼ်းဢမ်ႇၸႂ်ႈမဵဝ်းပိူၼ်ႈၸပ်းၵၼ်လႃးလႃး။ ပေႃးဝႃႈတူဝ် 1 2 2 1 ၸပ်းၵၼ် ပေႃးၼႆ ၵူၼ်းၵေႃႉၼၼ်ႉ တေပဵၼ်ၵူၼ်းၶိုၼ်ႈၶိုၼ်ႈလူင်းလူင်း ၼႃႇ ယဝ်ႉၵေႃႈ မၼ်းတေပဵၼ်ၵူၼ်း ဢမ်ႇမီးမဵတ်ႉတႃႇ တပႄးၵေႃႈဢမ်ႇႁၵ်ႉ လုၵ်ႈလၢင်းၵေႃႈဢမ်ႇႁၵ်ႉ လုၵ်ႈမေးၵေႃႈဢမ်ႇႁၵ်ႉ ယဝ်ႉၼႂ်းၸႂ်ၶဝ်ၵေႃႈ ႁၢမ်ႈပဵၼ်ၵူၼ်းဢၼ်ဢမ်ႇ ၼႂ်းၸႂ်ၶဝ်ၵေႃႈ ပဵၼ်ၵူၼ်းဢၼ် မီးသွင်ၵေႃႉၶႃႈၼႃႇ။ ၵူၼ်းၵေႃႉလဵဝ်ၵေႃႈ မီးသွင်ၸႂ်။ ၵွပ်ႈပိူဝ်ႈဝႃႈ လိူၼ်ပဵၼ်တူဝ်သွင် ဢၼ်ၼၼ်ႉပဵၼ်ၸႂ်ၼိုင်ႈ၊ တႃဝၼ်းပဵၼ်ၼိုင်ႈ ပဵၼ်ၸႂ်ၼိုင်ႈ။ ၶဝ်ပဵၼ် တႃဝၼ်းၼႆႉပဵၼ်သၢႆလႅင်းၼႃႇ မိူဝ်ႈၵၢင်ဝၼ်း။ လိူၼ်သမ်ႉ မၼ်းလူဝ်ႇဢွၵ်ႇၵၢင်ၶိုၼ်းၼႃႇ။ ၶဝ်သွင်ၵေႃႉၼႆႉ ၶဝ်တိုၼ်းဢမ်ႇမႅၼ်ႈၵၼ်။ ၶဝ်တေလႆႈဝႅင်ႇၼႃႈတီႈၵၼ်ႁေယူႇ၊ ၵေႃႉယူႇၵၢင်ၶိုၼ်း ၵေႃႉယူႇၵၢင်ဝၼ်း မၼ်းပဵၼ်ထမ်ႇမၸၢတ်ႈ ပဵၼ်ထမ်ႇမတႃႇ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းမၢႆၸၢၵ်ႈလၢတ်ႈၵေႃႈလီ မၢႆႁိူၼ်းၵေႃႈလီ မၢႆၵႃးၵေႃႈလီ ပေႃးမီး 1 2 2 1 ၼႆႉ ယႃႇပေဝႆႉ ႁႂ်ႈဢဝ်ပႅတ်ႈႁေၵေႃႈ ၵႂႃႇႁႃလႅၵ်ႈဢၼ်မႂ်ႇ။ သိုပ်ႇသေၼၼ်ႉၵေႃႈ 1 3 3 1 ၼႃႇ၊ 1 3 3 1 ၵေႃႈ ယႃႇပေဝႆႉ။ သင်ဝႃႈမီးၵေႃႈ လႅၵ်ႈႁေ။ 1 3 3 1 ၼႆႉ ႁဵတ်းသင်လႄႈ ၶဝ်ဢမ်ႇၵျိူၵ်ႈၼႆ ၵွပ်ႈပိူဝ်ႈပဵၼ်ယၢၼ်ႇသူႇၵၼ်ၶႃႈ။ 1 3 3 1 ၼႆႉ ပဵၼ်ယၢၼ်ႇသူႇၵၼ်။ တူဝ်ၼိုင်ႈပဵၼ်ထၢတ်ႈၾႆး တူဝ်သွင် တူဝ်သၢမ် ၵၼ်တေႃႇၶႃႈ။ တူဝ်ၼိုင်ႈပဵၼ်ထၢတ်ႈၾႆး တူဝ်သၢမ်ပဵၼ်ထၢတ်ႈလူမ်း။ ထၢတ်ႈလူမ်းတင်းထၢတ်ႈၾႆးၼႆႉ မၼ်းဢမ်ႇမႅၼ်ႈၵၼ်။ ပေႃးၾႆးမႆႈ ပေႃးဝႃႈလူမ်းမႃး ပေႃးၼႆ ၵူၼ်းၵေႃႈလူဝ်ႇလႅၼ်ႈပၢႆႈၵႂႃႇၼႃႇ။ ပေႃးလူမ်းႁႅင်းၼႆ လူဝ်ႇလႅၼ်ႈပၢႆႈၵႂႃႇ။ တင်းလူမ်းတင်းၾႆးၶဝ်ဢမ်ႇမႅၼ်ႈၵၼ်။ တူဝ်ၼိုင်ႈပဵၼ်ထၢတ်ႈၾႆး တူဝ်သၢမ်ပဵၼ်ထၢတ်ႈလူမ်း။ 1331 ၼႆႉ ပေႃးၽႂ်ၸႂ်ႉၵေႃႈ ပဵၼ်တူဝ်ႁဵတ်းႁႂ်ႈၵူၼ်းၸႂ်ႉမီးတေႃးသယႂ်ႇ ၸႂ်ပိတ်း ၸႂ်ၵႅမ် ၸႂ်လမ်ငၢႆႈ ဢမ်ႇမီးလၢပ်ႈ ထမ်းႁႂ်ႈပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်မီး 13 ၵေႃႈ လႅၵ်ႈမႂ်ႇႁႃမႂ်ႇ။ 13 ယဝ်ႉၵေႃႈ 12၊ 13 ယဝ်ႉၵေႃႈ 18 ၼႃႇ။ ပေႃးၽႂ်မီး 18 ပေႃးၼႆၸိုင် 18 ၼႆႉ ႁဵတ်းႁႂ်ႈၵူၼ်းၸႂ်ႉၼႆႉ ၽဝၸၢတ်ႈပၢၼ်ၼႆႉ လပ်းသိင်ႇၽိတ်း လပ်းသိင်ႇၽိတ်းၶႃႈ။ မိူၼ်ၸိူင်ႉႁိုဝ်ၼႆ မိူၼ်ၵူၼ်းလႆႈပႆတၢင်းၵၢင်ၶိုၼ်း လိူၼ်ၵေႃႈသမ်ႉဢမ်ႇလႅင်းၶႃႈ လိူၼ်ၵေႃႈဢမ်ႇလႅင်းၼႃႇ။ ပၢႆလိူဝ်လိူၼ်ဢမ်ႇလႅင်း ၾႆးၵေႃႈသမ်ႉဢမ်ႇမီး ၾႆးထၢတ်ႈၵေႃႈသမ်ႉဢမ်ႇမီး လႆႈလမ်းသႃး ယဵပ်ႇပိုၵ်ႈယဵပ်ႇပၵ်းၵႂႃႇ တီႈသုင်တီႈတႅမ်ႇၵေႃႈဢမ်ႇႁူႉ မိူၼ်ၵူၼ်းပႆသဵၼ်ႈတၢင်းၵၢင်ၶိုၼ်း လပ်းသိင်ႇၽိတ်းၽိတ်းၼႃႇ။ ပေႃးၽႂ်ၸႂ်ႉ 1881 ၼႆႉ ၽဝၸၢတ်ႈပၢၼ်ၵေႃႈ ၶိုၼ်ႈၶိုၼ်ႈလူင်းလူင်း ပၢႆလိူဝ်ၺႃးပၼ်ႁႃၼမ် ပၢႆလိူဝ်သုၵ်ႉသၵ်ႉၼမ် ပၢႆလိူဝ်ပျႃႉသၼႃႇၼမ် သမ်ႉၵႆႉသုမ်း သမ်ႉၵႆႉသဵင်ႈ သမ်ႉၵႆႉၺႃးၽဵတ်းသုမ်း လူႉသုမ်း ပိူၼ်ႈပႅတ်ႉ ပိူၼ်ႈလႅၼ် ပိူၼ်ႈယိမ်ဢမ်ႇတႅၼ်း ပိူၼ်ႈၵူႈဢမ်ႇပၼ်ၶိုၼ်း ဢမ်ႇၼၼ်ၵေႃႈ ၸဝ်ႈၵဝ်ႇႁဵတ်းလူႉႁဵတ်းသုမ်းၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 18 ၼႆႉၵေႃႈ ပေႃးၽႂ်မီးၵေႃႈ 18 ၵေႃႈ ႁႂ်ႈပႅတ်ႈႁေ ယႃႇပေၸႂ်ႉၼႃႇ။ ၵမ်းၼႆႉသမ်ႉ သိုပ်ႇသေၼႆႉၵေႃႈ မီးထႅင်ႈယူႇသၢမ်ဢၼ်ၶႃႈ။ ထႅင်ႈသၢမ်ဢၼ်ၼႆႉသမ်ႉပဵၼ် 27 ၶႃႈ။ 27 ၼႆႉသမ်ႉ ပေႃးၽႂ်ၸႂ်ႉၼႆ တေပဵၼ်ၸိူင်ႉႁိုဝ်ၼႆ ၵူၼ်းၸႂ်ႉ 27 ၼႆႉ ပဵၼ်ၵူၼ်းၶီႈလူမ်းၼႃႇ ပဵၼ်ၵူၼ်းၶီႈလူမ်းလူင် လူမ်းလူင်ဝႃႈ ၼႃးၵေႃႈႁဝ်းမီး ၵႃးၵေႃႈႁဝ်းမီး ႁိူၼ်းၵေႃႈႁဝ်းမီး ၶမ်းၵေႃႈႁဝ်းမီး ငိုၼ်းၵေႃႈႁဝ်းမီးၼႃႇ ပဵၼ်ၵူၼ်းဢုပ်ႇလူင် ဢုပ်ႇၶိုၼ်ႈၽႃႉၶိုၼ်ႈမွၵ်ႇ ဢုပ်ႇၶဝ်ႈထိူၼ်ႇၶဝ်ႈၶိူဝ်းၼႃႇ ပေႃးပဵၼ်ၵူၼ်းမီး 27 ၼႆႉ ဢုပ်ႇယႂ်ႇ ဢုပ်ႇလူင် ပေႃးတူၺ်းၶဝ်တႄႉ ပုင်ႇၸၢမ်ႇ လႅပ်ႈပဵၼ်ၵူၼ်းမီးဝႆႉတႄႉၵေႃႈၼႃႇ လႅပ်ႈပဵၼ်ၵူၼ်းမီးဝႆႉ။ ၵူၺ်းၵႃႈ သင်ဝႃႈၶႂ်ႈႁူႉတႄႉတႄႉဝႃႈ ၶဝ်ပဵၼ်ၵူၼ်းႁိုဝ် ၸိူင်ႉႁိုဝ် 27 ၼႆႉ ၶဝ်ပဵၼ်ၵူၼ်းဢၼ်ၵႂႃႇယိမ်ပိူၼ်ႈမႃးႁဵတ်းႁၢင်ႈၶႃႈ၊ ၵႂႃႇယိမ်ငိုၼ်းပိူၼ်ႈႁေမႃးႁဵတ်းဢလၢင်း ၵႂႃႇၵူႈထၼႃးၶၢၼ်း ၵႂႃႇၵူႈပၢၼ်ႇႁေ ၵႂႃႇၵူႈယႂ်ႇငိုၼ်းႁေ မႃးႁဵတ်းမဵဝ်းမဵဝ်း မီးၼီႈမီးသိၼ် ပေႃးပဵၼ်လူတ်ႉၵေႃႈၽွၼ်ႇပႆႇယဝ်ႉ ပေႃးပဵၼ်ႁိူၼ်းၵေႃႈၽွၼ်ႇပႆႇယဝ်ႉ သမ်ႉၼီႈတလုင်းတလၢင်း လၢႆမဵဝ်းလၢႆလွင်ႈ။ ပေႃးပဵၼ်ၸိူင်ႉၼၼ်ၵေႃႈ ၵူၼ်းၸႂ်ႉ 2772 ၼႆႉ ပေႃးတၢင်းၼႂ်းၶဝ်ၼႆႉ ၼီႈၼမ်ထူၼ်ႈ ပေႃးတၢင်းၼႂ်းၼႃႇ။ ၵူၺ်းၵႃႈ ပေႃးတူၺ်းတၢင်းၼွၵ်ႈတႄႉ ၼုင်ႈၶူဝ်းၵေႃႈမႂ်ႇ လၢတ်ႈၵႂၢမ်းၵေႃႈၸိုဝ်ႈၸႂ်ႈ ၽႂ်ၵေႃႈၶႂ်ႈထၢင်ႇယႂ်ႇဝႃႈ ၵူၼ်းမၢၵ်ႈၵူၼ်းမီးယူႇ ၵိၼ်ၵေႃႈၵိၼ်ဢၼ်ၵႃႈယႂ်ႇလၢႆလၢႆ ဢုပ်ႇၵေႃႈဢုပ်ႇ ငိုၼ်းသႅၼ်ငိုၼ်းလၢၼ်ႉလၢႆလၢႆ ၼႆႉ ပေႃးတူၺ်းတၢင်းၼွၵ်ႈ။ ၵူၺ်းၵႃႈ ပေႃးၶဝ်ႈတူၺ်းတၢင်းၼႂ်းတႄႉတႄႉ ၵူင်သူဝ်ႇႁူဝ်ႇ သဵင်ႈၵႃႈ သမ်ႉမီးထႅင်ႈပၼ်ႁႃၼမ် ပျႃႉသၼႃႇၼမ် လွင်ႈၵၢၼ်ငိုၼ်း လွင်ႈပၢႆးမၢၵ်ႈမီးၶဝ် မီးပၼ်ႁႃၼမ်ၼႃႇ။ ဢၼ်ၼႆႉၵေႃႈ ပေႃးၽႂ်မီးၵေႃႈလႅၵ်ႈ။ သမ်ႉသိုပ်ႇၵႂႃႇထႅင်ႈဢၼ်ၼိုင်ႈ 37 ၼႃႇ၊ 37 ႁေ 73 ႁေၼႆႉသမ်ႉ ၵွပ်ႈပိူဝ်ႈဝႃႈ သၢမ် ပဵၼ်ဢင်ႇၵႃႇပႃႇပၼႃႇ၊ ဢင်ႇၵႃႇပႃႇပ ၸဵတ်းၵေႃႈပဵၼ်ၸၼေႇပႃႇပ ၶဝ်ပဵၼ်ဢၼ်ႁၢႆႉၼင်ႇၵၼ် သမ်ႉမႃးႁူပ်ႉၺႃးၵၼ်ၼႃႇ၊ ဢၼ်ႁၢႆႉၼင်ႇၵၼ် သမ်ႉမႃးႁူပ်ႉၺႃးၵၼ်။ တူဝ်သၢမ်ၼႃႇ ပဵၼ်ထၢတ်ႈလူမ်း၊ တူဝ်ၸဵတ်းပဵၼ်ထၢတ်ႈၾႆး၊ သမ်ႉပဵၼ်ၸူဝ်ႇပႃႇပၼင်ႇၵၼ် မႃးႁူပ်ႉၺႃးၵၼ်။ ဢၼ်ၼႆႉၵေႃႈ 37 73 ၼႆႉ ပေႃးၽႂ်ၸႂ်ႉၼႆ တၢင်းတုၵ်ႉၶၼႆႉ လၢတ်ႈၼႄပိူၼ်ႈဢမ်ႇသဵင်ႈလႆႈၼႃႇ၊ တၢင်းတုၵ်ႉၶၼႆႉ လၢတ်ႈၼႄပိူၼ်ႈဢမ်ႇသဵင်ႈလႆႈ။ ပၼ်ႁႃပျႃႉသၼႃႇ ဢၼ်ႁူပ်ႉၺႃးမိူဝ်ႈပူၼ်ႉမႃးၼႆႉ ၼမ်ၼႃႇဢႃႇလႃႇ ပေႃးတေလၢတ်ႈၼႄၵၼ်ၼႆႉ ဢမ်ႇသဵင်ႈလႆႈ။ ႁဵတ်းသင်လႄႈ ၵႆႉၺႃးပၼ်ႁႃၸႃႉဢေႈ၊ ႁဵတ်းသင်လႄႈ ၵႆႉႁူပ်ႉတၢင်းယၢပ်ႇၽိုတ်ႇၸႃႉဢေႈ၊ ႁဵတ်းသင်လႄႈ တုၵ်ႉၶၸႃႉဢေႈ ၼႆ ၵွပ်ႈပိူဝ်ႈဝႃႈ တူဝ်ၼပ်ႉ 37 73 ၼႆႉ မၼ်းပဵၼ်တူဝ်ၼပ်ႉ ပၼ်တုၵ်ႉၶတူဝ် ပၼ်တုၵ်ႉၶၸႂ် သဵင်ႈၵႃႈ ၸၢင်ႈၺႃးလူတ်ႉ ၵႃး ၽေးၵိုင်ႉၵၢင်ႉ ၸိူဝ်းၼႆႉၵေႃႈ ပဵၼ်လႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်မီး 37 ဢမ်ႇၼၼ်ၵေႃႈ ၽႂ်မီး 73 ၵေႃႈ ပႅတ်ႈႁေၵေႃႈ ၵႂႃႇသိုဝ်ႉမႂ်ႇ ႁင်းၽႂ်ႁင်းမၼ်းၶႃႈ။ သူၸဝ်ႈ ႁႂ်ႈမေႃႁၵ်ႉတူဝ်ႁၵ်ႉၸႂ် လုမ်းလႃးတူဝ်ၶိင်းၽႂ်မၼ်းသေၵမ်းၶႃႈၼေႃႈ။ ၶႃႈႁဝ်းၶႃႈ လူၺ်ႈၵႂၢမ်းဝၢင်းလီလႄႈ မႃးတၢင်ႇလၢတ်ႈၵူၺ်းၼႃႇ။ ၶႂ်ႈဢဝ်ၵေႃႈဢဝ် ဢမ်ႇဢဝ်ၵေႃႈဢမ်ႇဝႃႈသင်ၶႃႈ။ ယိၼ်းလီယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ၵိုတ်းထႅင်ႈၵူႈၶႃႈ။ ထႅင်ႈၵူႈၼႆႉ သမ်ႉႁၢႆႉလိူဝ်ပိူၼ်ႈၶႃႈဝႃႈၼႆၼႃႇ၊ ႁၢႆႉလိူဝ်ပိူၼ်ႈၼႃႇၼႃႇ။ ဢၼ်သုတ်းထၢႆႉၼႆႉ ႁၢႆႉလိူဝ်ပိူၼ်ႈ လီၵူဝ်လိူဝ်ပိူၼ်ႈၼႃႇ။ လီၵူဝ်လိူဝ်ပိူၼ်ႈၼႆႉ ပဵၼ်သင်ၼႆၼႆႉ ၸၢမ်းထွမ်ႇတူၺ်းလူးၼႃႇ။ လီၵူဝ်လိူဝ်ပိူၼ်ႈၼႆႉ လီၵူဝ်လိူဝ်ပိူၼ်ႈၼႆႉ 76 ၼႃႇ လႄႈ 67 ၼႃႇၶႃႈဝႃႈ လိၵ်ႈၵူဝ်လိူဝ်ပိူၼ်ႈ။ ႁဵတ်းသင်လႄႈၵူဝ်ၼႃႇ ၼႆ ပိူၼ်ႈဝႃႈၼႆႉ 76 67 ၼႆႉ သြႃႇႁဝ်းသွၼ်ဝႃႈ ဢမ်ႇပႆႇတၢၼ်ႇတၢႆၵေႃႈလႆႈတၢႆ၊ ဢမ်ႇတၢၼ်ႇသုမ်းၵေႃႈလႆႈသုမ်း၊ ဢမ်ႇတၢၼ်ႇလူႉၵေႃႈလႆႈလူႉ၊ ဢမ်ႇတၢၼ်ႇပႅတ်ႈၵၼ်ၵေႃႈလႆႈပႅတ်ႈၵၼ်၊ ဢမ်ႇတၢၼ်ႇၽၢတ်ႇၵၼ်ၵေႃႈလႆႈၽၢတ်ႇၵၼ်။ လွင်ႈလူႉ လွင်ႈသုမ်း လွင်ႈပဵၼ်ၼႆႉ လွင်ႈၸဵပ်း လွင်ႈတၢႆၼႆႉ မၼ်းပႆႇတၢၼ်ႇၶိင်ႇ ပႆႇထိုင်ၶိင်ႇၵေႃႈလႆႈပဵၼ်ၵႂႃႇၼႃႇ။ ၼၼ်ႉသမ်ႉပဵၼ်တူဝ် 67 ဢမ်ႇၼၼ်ၵေႃႈ 76 ၼႃႇ။ ၼႂ်းၵႂၢမ်းထႆးၼႆႉ ပိူၼ်ႈဝႃႈ พระศุกร์เข้า พระเสาร์แทรก ၼႃႇ လိၵ်ႈၵူဝ်ၼႃႇ လွင်ႈလူႉ လွင်ႈသုမ်း လွင်ႈလိူတ်ႇမႆႈ ၽေးသေႃးၵၼႃႇ။ ၵႃႈၵႂၢမ်းတႆးႁဝ်းသမ်ႉဝႃႈႁိုဝ်ၼႃႇ ၵႂၢမ်းတႆးၼႆႉ ပိူၼ်ႈဝႃႈ မူၺ်ႉလူင်ၼႆဝႃႈ မူၺ်ႉလူင် မူၺ်ႉၵဝ်ႈၵွင်ဝႃႈ မူၺ်ႉလူင်ဢႃႈ။ ပေႃးဝႃႈ မူၺ်ႉလူင်ၼႆလႄႈ ၵူၼ်းတႆးလႄႈ တေႁူႉလဵဝ် ဢႃး မူၺ်ႉလူင်ႁႃႉၼႆႉ မူၺ်ႉလူင် 76 ၼႆႉ 76 ၵေႃႈ မူၺ်ႉလူင်ဢႃႈ 67 ၵေႃႈ မူၺ်ႉလူင်ၼႃႇ။ မၼ်းပၼ်ၽွၼ်းလီ မၼ်းတေပၼ်ၽွၼ်းလီ ပေႃးႁိုင်မႃး တေပၼ်ၽေး ဢၼ်မဵဝ်းဢၼ်သလေႃးမတေႃႇၼၼ်ႉၼႃႇၼေႃႈ။ သလေႃးမတေႃႇၼၼ်ႉၼႃႇ လိၵ်ႈၵူဝ်ၼႃႇ ၽေးၸိူဝ်းၼၼ်ႉၼႃႇ ၽေးၵိုင်ႉၵၢင်ႉ ၽေးသလေႃးမတေႃႇ သမ်ႉသေဢမ်ႇၵႃးၼႃႇ မၢၼ်ႈၶဝ်ၵေႃႈ သမ်ႉၵူဝ်ၵႂႃႇဝႃႈ မၢၼ်ႈၶဝ်ဝႃႈ သွၵ်ႉၵျႃႇၸၼေႇ ထွင်းထွင်းၵေႇ ၼႆဝႃႈ။ ပေႃးဝႃႈ မၢၼ်ႈသမ်ႉၵူဝ်ဝႃႈႁိုဝ်ၼႆ မၢၼ်ႈၼႆႉၶဝ် ပေႃး 7 တင်း 6 ၺႃးၵၼ်ၼႆ လူႉလႅဝ် ၼႆဝႃႈ။ ၵႂၢမ်းမၢၼ်ႈၵေႃႈဝႃႈ လူႉလႅဝ် ၼႆဝႃႈ။ မိူၼ်ၼင်ႇဢဝ်ဢီႈသင် တမ်ထႅင်ႈၼႂ်းၶူၵ်ႉၼၼ်ႉၼႃႇ ထူၵ်းၶူၵ်ႉၼႆၵေႃႈ လူႉလႅဝ်မူတ်း ဢမ်ႇၸႂ်ႈ လႅဝ်မူတ်းဢႃႈ။ 67 76 ၼႆ ပေႃးၽႂ်မီးၵေႃႈ ယႃႇပေၸႂ်ႉၵၼ်ၼႃႇ ပေႃႈမႄႈပီႈၼွင်ႉ တႆးၵေႃႉႁဝ်းၶဝ် တီႈၶႃႈႁၵ်ႉ လႄႈ ၼပ်ႉယမ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၶႃႈၵေႃႈ ႁၵ်ႉသူၵူႈၵေႃႉၵူႈၸဝ်ႈ လႄႈ ၼပ်ႉယမ်သူၵူႈၵေႃႉၵူႈၸဝ်ႈ။ ၶႃႈႁဝ်းလၢတ်ႈလူၺ်ႈၼႂ်းၸႂ်ၶႃႈ လူၺ်ႈၵႂၢမ်းဝင်လီ တၢင်းမုင်ႈမွင်းဢၼ်လီ ၶႂ်ႈႁႂ်ႈသူၸဝ်ႈလႆႈလီ ၶႂ်ႈႁႂ်ႈသူၸဝ်ႈမီးတၢင်းၶိုၼ်ႈယႂ်ႇမႂ်ႇသုင် ၶႂ်ႈႁႂ်ႈသူၸဝ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၶႂ်ႈႁႂ်ႈသူၸဝ်ႈဢႃႇယုယိုၼ်းယၢဝ်း ၶႂ်ႈႁႂ်ႈသူၸဝ်ႈမီးတၢင်းသိူဝ်းၸႂ် တူဝ်ၵျေႃႇၸႂ်ၵျေႃႇ။ သူၸဝ်ႈၵေႃႈ ၸႂ်ႉၽူင်းၵူႈၵေႃႉၼႃႇ။ ၶႃႈၵေႃႈႁၼ်ယူႇ သိုဝ်ႈၼႃႈတၼ်းတႃ လုၵ်ႈဢွၼ်ႇၵူၼ်းလူင် မီးၽူင်းၼိုင်ႈၵေႃႉၼိုင်ႈလုၵ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးမၼ်းလီၵေႃႈၸႂ်ႉ ပေႃးမၼ်းဢမ်ႇလီၵေႃႈ ယႃႇပေၸႂ်ႉၼႃႇ။ သမ်ႉထႅင်ႈ သြႃႇႁဝ်းသွၼ်ဝႃႈ ၵူၼ်းၼႆႉ ဢၵျၢင်ႉၵူၼ်းၼႆႉ မီးမဵဝ်းၼိုင်ႈ ဢမ်ႇၶိုၼ်ႈယႂ်ႇလႆႈၼႆ ၼႆဝႃႈ။ ဢၵျၢင်ႉၵူၼ်းၼႆႉ မီးမဵဝ်းၼိုင်ႈ ဢမ်ႇၶိုၼ်ႈယႂ်ႇလႆႈ ၼႆဝႃႈ။ ႁဵတ်းၸိူင်ႉႁိုဝ် ၼႆဝႃႈ။ ႁဵတ်းၸိူင်ႉႁိုဝ် ဢၼ်ပိူၼ်ႈလၢတ်ႈ မၢႆၽူင်းလီ ဢၼ်မႂ်ႇၼႆႉ ၶဝ်ၵေႃႈ ၵႂႃႇသိုဝ်ႉမႃးၸႂ်ႉယူႇ၊ ၵူၺ်းၵႃႈ ဢမ်ႇႁၼ်ဢၵျူဝ်းမၼ်း ဢမ်ႇပၼ်ဢၵျူဝ်းမၼ်း။ ၶဝ်ၵႂႃႇသိုဝ်ႉမႃးၸႂ်ႉ မၢႆၽူင်းလီ မၢႆၽူင်းၶႅမ်ႉၼႆႉ ၶဝ်ၵႂႃႇသိုဝ်ႉမႃးၸႂ်ႉယူႇ၊ ၵူၺ်းၵႃႈ ၶဝ်သမ်ႉဢမ်ႇပႅတ်ႈဢၼ်ၵဝ်ႇၼႆၶႃႈဝႃႈ။ ၶဝ်သမ်ႉၵဵပ်းဝႆႉယူႇ ဢၼ်ၵဝ်ႇၶဝ်ၼၼ်ႉ မီးႁေ ၵဵပ်းဝႆႉယူႇ။ ၶဝ်သမ်ႉၸႂ်ႉလၢႆဢၼ်ၵဝ်ႇ၊ သုတ်းတီႈဝႃႈ မၼ်းဢမ်ႇလီ ၶဝ်သမ်ႉၵဵပ်းဝႆႉ။ ဢၼ်မႂ်ႇၵေႃႈၸႂ်ႉ ဢၼ်ၵဝ်ႇၵေႃႈမီးယူႇ။ ၸိူင်ႉၼႆၼႆႉ မၼ်းမိူၼ်ၸိူင်ႉၼင်ႇ ၸူၼ်လႄႈမုၼ်ၸဝ်ႈ ယူႇတီႈလဵဝ်ၵၼ်ၼႆၶႃႈဝႃႈ။ ၸူၼ်လႄႈမုၼ်ၸဝ်ႈၼႆႉ ၶဝ်ယူႇၸွမ်းၵၼ်လႆႈ။ ဢၼ်တီႈဢမ်ႇလီ ပိူၼ်ႈႁွင်ႉဝႃႈၸူၼ်၊ ဢၼ်လီ ပိူၼ်ႈႁွင်ႉဝႃႈမုၼ်ၸဝ်ႈၼႆၶႃႈဝႃႈ။ ပေႃးၸိူင်ႉၼၼ်ၵေႃႈ တူဝ်ၼပ်ႉဢမ်ႇလီ ပေႃးမီးဝႆႉၼႆ ၸွင်ႇမၼ်း ပၼ်ၽွၼ်းႁၢႆႉတေႃႇၵူၼ်းဢၼ်သွင်ႁႃႉၼႆ ပၼ်သိုဝ်ႈသိုဝ်ႈၵမ်းလဵဝ်ၶႃႈ၊ ပၼ်တူင်ႈတူင်ႈ ပၼ်သိုဝ်ႈသိုဝ်ႈ ပၼ်တႄႉတႄႉၵမ်းလဵဝ်။ ပေႃးဝႃႈသူၸဝ်ႈမီးဢၼ်ဢမ်ႇလီၼႆၵေႃႈ ႁႂ်ႈပႅတ်ႈ ႁႂ်ႈၸႂ်ႉဢၼ်လီၵူၺ်းၼႃႇ။ ပေႃးယၢတ်ႇပေႃးတိုၵ်ႉမီးၸပ်းႁဝ်းၼႆတႄႉ မၼ်းတိုၼ်း ထၢတ်ႈမၼ်းတိုၼ်းၶိုၼ်ႈၼႃႇ။ ၶႃႈႁဝ်း သိုပ်ႇ ဢၼ်ဝႃႈ ဢၵျၢင်ႉၼၼ်ႉၼႃႇ ၶႃႈႁဝ်း ထူဝ်းႁေပွၵ်ႈ ထူဝ်းၶဝ်ႈၵေႃႈဢမ်ႇလႆႈ ထူဝ်းဢွၵ်ႇၵေႃႈဢမ်ႇလႆႈ။ ၶႃႈႁဝ်းဢဝ်ပဵၼ် ဢၼ်သၼ်ၺႃးဝၢႆႇၾၢႆႇၵူၺ်းၶႃႈဢေႃႈ။ ၶႃႈႁဝ်းၸႂ်ႉပဵၼ်သၼ်ၺႃးဝၢႆႇၾၢႆႇၵူၺ်း၊ ၶႃႈႁဝ်းၸႂ်ႉပဵၼ်ႁႅင်းၼႅတ်ႉၵူၺ်းၶႃႈ။ ၸိူင်ႉၼႆၼႆႉ တွင်းၽိတ်းႁႃႉၼႆ ပေႃးၶႃႈ ပေႃႈသြႃႇမိူင်းလီၵေႃႈ ထၢမ်သြႃႇႁဝ်း၊ သြႃႇႁဝ်းဝႃႈ ၽိတ်း ၽိတ်းတဵမ်တဵမ်ဢႃႉ ၼႃႇ ၽိတ်းတဵမ်တဵမ်ဢႃႉ။ ပေႃးၸႂ်ႉဝိူဝ်းလီၵေႃႈ ႁႂ်ႈၸႂ်ႉဢၼ်လီၼၼ်ႉၼႃႇ တေလႆႈႁၼ်ဢၵျူဝ်းမၼ်းၼႃႇ။ ပေႃးၸႂ်ႉဝိူဝ်းလီၵေႃႈ ၸႂ်ႉဢၼ်လီ သိုဝ်ႉသွင်ဢၼ်ၼႃႇ။ ၵူၼ်းၼိုင်ႈၵေႃႉၼႆႉ မီးၽူင်းလႆႈသွင်လုၵ်ႈ တေလႆႈလီလိူဝ်ပိူၼ်ႈၼႃႇ။ ၵူၼ်းၼိုင်ႈၵေႃႉၼႆႉ ႁႂ်ႈမီးၽူင်းသွင်လုၵ်ႈ။ ၽူင်းလုၵ်ႈၼိုင်ႈၼႆႉ ႁႂ်ႈသႂ်ႇ တူဝ်ၼပ်ႉဢၼ်မီးငိုၼ်းၼႃႇ ဢၼ်မီးငိုၼ်း မီးပႃႇရမီႇ မီးဢမ်းၼၢတ်ႈ ဢၼ်ၼႆႉ သႂ်ႇၽူင်းလုၵ်ႈၼိုင်ႈ ပဵၼ်ဝိူဝ်းလီ ပဵၼ်မၢႆၽူင်းလီ ပဵၼ်မၢႆၸၢၵ်ႈလၢတ်ႈဢၼ်လီ သႂ်ႇဝႆႉ မီးငိုၼ်း မီးဢမ်းၼၢတ်ႈ မီးပႃႇရမီႇ ဢၼ်ၼၼ်ႉလုၵ်ႈၼိုင်ႈ။ ထႅင်ႈလုၵ်ႈၼိုင်ႈသမ်ႉ ႁႂ်ႈသႂ်ႇပဵၼ်တူဝ်ၼပ်ႉမဵတ်ႉတႃႇဢၸုၼ်ႇၼႆၶႃႈဝႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၵူၼ်းသွင်ၵေႃႉၼႆႉ ပေႃးႁႂ်ႈလီ ပေႃးႁႂ်ႈၽဝၸၢတ်ႈပၢၼ်ႁဝ်းမီးတၢင်းသိူဝ်းၸႂ်ၼႆႉ ႁႂ်ႈၸႂ်ႉၽူင်းသွင်လုၵ်ႈၼႃႇ။ ၼိုင်ႈၵေႃႉၼႆႉ ႁႂ်ႈၸႂ်ႉၽူင်းသွင်လုၵ်ႈ။ တႃႇလုၵ်ႈၼိုင်ႈ ဢၼ်မီးပႃႇရမီႇ မီးဢမ်းၼၢတ်ႈၼၼ်ႉ ႁႂ်ႈဢဝ်ႁႃငိုၼ်း ၵပ်းသိုပ်ႇၵၢၼ်ၵႃႉၵၢၼ်ၶၢႆ ၵၢၼ်ငၢၼ်းၵူႈၸိူဝ်ႉၸိူဝ်ႉၼႆၶႃႈၼေႃႈ။ ထႅင်ႈလုၵ်ႈၼိုင်ႈ ဢၼ်ပဵၼ်မဵတ်ႉတႃႇလီ ဢၸုၼ်ႇလီၼၼ်ႉသမ်ႉ ဝႆႉလၢတ်ႈတေႃႇလုၵ်ႈလၢင်းႁဝ်း ဝႆႉလၢတ်ႈတေႃႇပီႈၼွင်ႉႁဝ်း ၵူၼ်းၼႂ်းႁိူၼ်းၼႂ်းယေးႁဝ်း သြႃႇသမႃးႁဝ်း ၵေႃႉႁၵ်ႉႁဝ်း လုၵ်ႈႁဝ်း မေးႁဝ်း ၸိူဝ်းၼႆႉ ႁဝ်းလူဝ်ႇလၢတ်ႈသူပ်းလီၵႂၢမ်းဝၢၼ် ႁႂ်ႈပဵၼ်မဵတ်ႉတႃႇပိယဝႃႇၸႃႇ သူပ်းမဵတ်ႉတႃႇ ၵႂၢမ်းမဵတ်ႉတႃႇ ၸႂ်မဵတ်ႉတႃႇ တူဝ်မဵတ်ႉတႃႇ ႁႂ်ႈပဵၼ်လွင်ႈလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵေႃႉၼိုင်ႈ ႁႂ်ႈသိုဝ်ႉသွင်သိမ်း၊ သိမ်းၼိုင်ႈ ႁႂ်ႈပဵၼ်ၽၢႆႇမဵတ်ႉတႃႇလီ ဢၸုၼ်ႇလီ၊ ထႅင်ႈသိမ်းၼိုင်ႈ ႁႂ်ႈပဵၼ် မီးပႃႇရမီႇ မီးဢမ်းၼၢတ်ႈ မီးငိုၼ်းမီးၶမ်းၼႆၶႃႈ။ ၵူၼ်းၼိုင်ႈၵေႃႉ ႁႂ်ႈၸႂ်ႉၽူင်းသွင်လုၵ်ႈဝႆႉၸပ်းတူဝ် ၼႃႈၵၢၼ်ၸဝ်ႈၵဝ်ႇ ႁူႉတိုၼ်းတေလီၶိုၼ်ႈမႃးၼႃႇ လီၶိုၼ်ႈမႃး။ ပေႃးဝႃႈ မီးမၢႆၽူင်းလႅဝ်ၼႆ ၸဝ်ႈၵဝ်ႇသမ်ႉ လူဝ်ႇလႆႈပဵၼ်ၵူၼ်းၶတ်းၸႂ်ၼႃႇ တေလႆႈမီးတၢင်းၶတ်းၸႂ်။ ပေႃးဝႃႈၶတ်းၸႂ်ၵျူဝ်းၸႃး ၵၢၼ်သင်ၵေႃႈယဝ်ႉ ငၢႆႈၵူႈမဵဝ်း ဢွင်ႇၵူႈမဵဝ်းၼႃႇ။ ၵမ်းၼႆႉ ပေႃးႁဝ်းမၢႆၽူင်းဢမ်ႇလီၼႆ ႁဝ်းၶတ်းၸႂ် တႄႉတႄႉဝႃႈဝႃႈ ၶတ်းၸႂ်ၵျူဝ်းၸႃး တင်းၼမ်တင်းလၢႆ ၽိူဝ်ႇထိုင်လႆႈငိုၼ်းမႃးၼႆ ငိုၼ်းၼႆႉလႆႈမႃး သမ်ႉဢမ်ႇတၼ်းလႆႈၵဵပ်း ဢမ်ႇတၼ်းလႆႈႁွမ်ၶႃႈ။ ငိုၼ်းမႃး ပၼ်ႁႃၵေႃႈမီး၊ ငိုၼ်းမႃး ပျႃႉသၼႃႇၵေႃႈမီး၊ လႆႈငိုၼ်းမႃး ထၢင်ႇတေလႆႈၵဵပ်းလႆႈႁွမ်သမ်ႉ ပဵၼ်ၼုၼ်ႉပဵၼ်ၼီႈၼႃႇ၊ ၵမ်းပဵၼ် ဢမ်ႇယူႇလီ ၵမ်းၺႃးၽေး ၵမ်းလႆႈႁဵတ်းဢၼ်ၼၼ်ႉဢၼ်ၼႆႉၼႆ ပျႃႉသၼႃႇပၼ်ႁႃ ဝႃႈသမ်ႉၸွမ်းမႃးၼႆၶႃႈဢေႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ တူဝ်ၼပ်ႉလီ ပေႃးၸႂ်ႉ မၼ်းတေဢမ်ႇမီးၽေးသင်။ တူဝ်ၼပ်ႉလီ ဝႃႈတေယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ၵႂႃႇတၢင်းလႂ်ၵေႃႈလွတ်ႈၽေး မီးမဵတ်ႉတႃႇ မီးငိုၼ်းမီးၶမ်း ဢၼ်ၼႆႉတူဝ်ၼပ်ႉလီ။ တူဝ်ၼပ်ႉဢမ်ႇလီၸမ်ႉ ႁဵတ်းၵၢၼ်ႁိုဝ်လႆႈၶႆႈယွႆႉ တိၼ်ၵူၼ်ပေႃးဢမ်ႇႁႅင်းႁႂ်ႈပွၵ်ႈ ၵေႃႈပိူၼ်ႈသႄႉပိူၼ်ႈၼႄး ပိူၼ်ႈၵေႃႈၼႃႈတႃဢမ်ႇၵီႈသႂ်ႇႁဝ်း လၢတ်ႈတေႃႇပိူၼ်ႈ ပိူၼ်ႈၵေႃႈဢမ်ႇၶႂ်ႈဢုပ်ႇ ဢမ်ႇၶႂ်ႈသိုပ်ႇၵႂၢမ်းႁဝ်း။ သဵမ်ႈၵႃႈႁဝ်းၵၢၼ်ႁႃလႆႈငိုၼ်းမႃး ယူႇဝႃႈတေလႆႈၵဵပ်းလႆႈႁွမ် လႆႈသိုဝ်ႉၶမ်း လႆႈသိုဝ်ႉၼမ်ႉၼႃႇ ၵဵပ်းဝႆႉၼႆႉ မၼ်းဢမ်ႇတၼ်းလႆႈ ႁိုဝ်ဢမ်ႇႁူႉ။ ပေႃးမီးငိုၼ်းၵေႃႈ ပၼ်ႁႃၵေႃႈၸွမ်းမႃး ပျႃႉသၼႃႇၵေႃႈၸွမ်းမႃး မၼ်းပဵၼ်ၸိူင်ႉၼၼ်ၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႃႈတီႈသြႃႇမိူင်းလီၵေႃႈ လႆႈတၢင်ႇလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ႁႂ်ႈပွင်ႇၸႂ်ဝႃႈ တူဝ်ၼပ်ႉတႃႇတေၸႂ်ႉတီႈၼႂ်းမၢႆႁိူၼ်းၵေႃႈလီ မၢႆၵႃးၵေႃႈလီ မၢႆၽူင်းၵေႃႈလီ ဢၼ်ၸႂ်ႉႁွပ်ႈႁွပ်ႈတူဝ်ႁဝ်းၼႆႉ ဢမ်ႇဝႃႈၸႂ်ႉတီႈလႂ်ၵေႃႈယဝ်ႉ ပွင်ႇဝၢင်းၵဵဝ်ႇၵပ်းတူဝ်ႁဝ်းၼႆႉ ႁႂ်ႈလိူၵ်ႈတူဝ်ၼပ်ႉဢၼ်လီသေလႄႈ ဝႆႉၸပ်းတူဝ် ႁွပ်ႈႁွပ်ႈတူဝ်ႁဝ်း။ ပေႃးဝႃႈမီးတူဝ်ၼပ်ႉဢမ်ႇလီၼႆၵေႃႈ ႁႂ်ႈလႅၵ်ႈလၢႆႈႁေ ပုၼ်ႈတႃႇႁဝ်းၶႃႈမႃးၵိူတ်ႇပဵၼ်ၵူၼ်းၼိုင်ႈၸၢတ်ႈၼႃႇ ႁႂ်ႈလႆႈမီးတၢင်းၵျေႃႇၸႂ်သိူဝ်းၸႂ် ႁႂ်ႈလႆႈမီးလွင်ႈထၢင်ႇႁၢင်ႈ လွင်ႈလွတ်ႈလႅဝ်း လွင်ႈၵတ်းယဵၼ် လွင်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၸဝ်ႈၼၼ်ႉၶႃႈၼေႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၸဝ်ႈၶႃႈ။ ၶႃႈႁဝ်း သြႃႇၶူးမိူင်းလီ တၢင်ႇလၢတ်ႈၼႄလွင်ႈႁႅင်းထၢတ်ႈတူဝ်ၼပ်ႉ ပဵၼ်ပွၵ်ႈထီႉသွင်ထီႉသၢမ်ယဝ်ႉၶႃႈ။ လွင်ႈသုၼ်ၼႃႇ လွင်ႈသုၼ် လႄႈတင်းလွင်ႈတူဝ်ဢၼ်ယႃႇပေၸႂ်ႉၼႆႉၶႃႈၼႃႇ။ မိူဝ်ႈၼႆႉၵေႃႈ ၶႃႈႁဝ်းၵေႃႈ ဢဝ် မၢၵ်ႇႁူဝ်ၸႂ်ၶၢဝ်သႂ်လီငၢမ်းၶႃႈႁဝ်းသေ တၢင်ႇလၢတ်ႈလူၺ်ႈတၢင်းမုင်ႈမွင်းဢၼ်လီၶႃႈ။ ႁႂ်ႈသူၸဝ်ႈယူႇမိူင်းလႂ် ၼႂ်းမိူင်းၵမ်ႇၽႃႇလုမ်ႈၾႃႉၼႆႉ ယူႇမိူင်းလႂ်ၵေႃႈ ပေႃးဝႃႈပိူၼ်ႈၶၢႆၵၢတ်ႉၽူင်း ၶၢႆမၢႆၽူင်းၵူႈမိူင်းၵူႈမိူင်း ၼႂ်းၵမ်ႇၽႃႇၼႆႉ သူၸဝ်ႈၵႂႃႇယူႇမိူင်းလႂ်ၵေႃႈယဝ်ႉ သျႄးဢဝ်ဝီႇတီႇဢူဝ်ႇဢၼ်ၼႆႉ ပၼ်တႆးၵေႃႉၼမ်ၼမ် သျႄးဝႆႉၼႂ်းၶိူင်ႈၸဝ်ႈၵဝ်ႇႁေလႄႈ ပေႃးတေၵႂႃႇသိုဝ်ႉၼႆၵေႃႈ ႁႂ်ႈထွမ်ႇတူၺ်းသုတ်းသုတ်း ယဝ်ႉ ထွမ်ႇတူၺ်းႁႂ်ႈၶဝ်ႈၸႂ် ႁႂ်ႈပွင်ႇၸႂ် ႁႂ်ႈလႅင်းၸႂ်သေယဝ်ႉ ၸင်ႇၵွႆႈၵႂႃႇသိုဝ်ႉၶႃႈၼႃႇ။ သူၸဝ်ႈတေလႆႈ ဢမ်ႇလႆႈႁိူဝ်ႉ ဢမ်ႇလႆႈယၢပ်ႇ ဢမ်ႇလႆႈတုၵ်ႉၶၸႂ် ထႅင်ႈပွၵ်ႈသွင်ၼႃႇ။ ပေႃးဝႃႈသူၸဝ်ႈဢမ်ႇလႆႈထွမ်ႇ ဢမ်ႇလႆႈႁူႉၼႆၵႂႃႇသိုဝ်ႉ ပေႃးႁိုင်မႃး တေပႅတ်ႈၵေႃႈသမ်ႉ ယၢမ်ႈၸႂ်ႉမႃးႁိုင် တေဢမ်ႇပႅတ်ႈသမ်ႉ မၼ်းဢမ်ႇလီၼႆ ပဵၼ်တၢင်းတုၵ်ႉၶၸႂ်သူၸဝ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈသူၸဝ်ႈၶႄႇ သျႄးဝီႇတီႇဢူဝ်ႇဢၼ်ၼႆႉၼမ်ၼမ် သူင်ႇပၼ်တႆးၵေႃႉ တႆးၵေႃႉႁၵ်ႉႁဝ်း ပီႈၼွင်ႉႁဝ်း ပေႃႈမႄႈႁဝ်း ၸိူဝ်ႉၶိူဝ်းႁဝ်း ၵူၼ်းႁူႉၸၵ်းၶဝ် ႁႂ်ႈၶဝ်လႆႈႁူႉၸွမ်း ဝႃႈမၢႆၽူင်းၼႆႉ ဝႄႈၸိူင်ႉၼႆ ၸႂ်ႉၸိူင်ႉၼႆ ဢၼ်ဝႃႈၼၼ်ႉၶႃႈၼေႃႈ။ ၶႃႈ ယိၼ်းၸူမ်းယႂ်ႇၼမ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၸဝ်ႈ ၽူႈထွမ်ႇငိၼ်းတင်းသဵင်ႈ ၽူႈပၼ်ႁႅင်းၵူႈၵေႃႉၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉလႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။